ယေႃးၵီႇၵူႈသိၼ်း ႁဝ်းၶဝ် ပီႈသမ်ႇမႃႇ ၶႂ်ႈၼင်ႈ ၶႂ်ႈၵူၼ်းတေလႆႈထွမ်ႇတြႃးၵႂႃႇၼႆၵေႃႈ ၼင်ႈ ၶႂ်ႈၵူၼ်းတေထွမ်ႇတြႃးၵႂႃႇလႆႈယူႇ။ သွင်ၶဝ် လႄႈ ယေႃးၵီႇယိင်း ဢိၵ်ႇလူၺ်ႈ ၼၢႆးသိၼ်ႁဝ်းၶဝ်လႄႈ ဢွၼ်ၵၼ် ၼင်ႈၶုပ်ႉၶဝ်ႇ ထွမ်ႇဢဝ်တြႃးၵႂႃႇ ပေႃးဝႃႈၵူၼ်းမႃးၼႆ ၽြႃးပုတ်ႉထၸဝ်ႈဝႃႈ ပိုၼ်းသၢႆ ဝႆႈလူင်းသေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈ တေတေႇသၼႃႇၵႂႃႇ ၼႆလႆႈယူႇ။ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇၶိင်းၼၢႆးယိင်းၸၢႆးႁဝ်းၶဝ် ပုၼ်ႈတႃႇ ဝၼ်းမိူဝ်ႈၼႆႉၼႆႉ ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ ဢရိယႃႇသီႇမဵဝ်းၼႆႉ။ ဢရိယႃႇလၢႆမဵဝ်းၵေႃႈ ဢရိယႃႇဝႃႈၼၼ်ႉ ပဵၼ်ပုၵ်ႉၵူဝ်ႇဢၼ်လႆႈမၵ်ႉၺၢၼ်ႇၽူဝ်ႇၺၢၼ်ႇဝႃႈၼၼ်ႉ ႁွင်ႉဝႃႈ ဢရိယႃႇ။ ႁွင်ႉဝႃႈသင်ၵေႃႈ ၸိူဝ်းလႆႈသေႃးတႃႇပတ်ႉတိမၵ်ႉ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၸိူဝ်းၼၼ်ႉၼႆႉ လႆႈႁွင်ႉၶဝ်ႈမႃးၼႂ်းသဵၼ်ႈမၢႆဢရိယႃႇၼႆလႄႈ မိူဝ်ႈၼႆႉၼႆႉ ႁဝ်းတေလႆႈႁူႉဝႃႈ ဢရိယႃႇမီးသီႇမဵဝ်း။ ဢရိယႃႇလၢႆမဵဝ်းၵေႃႈ ပေႃးႁဝ်းလႆႈႁူႉၸၵ်း ဢရိယႃႇၼႆၵေႃႈ ၶဝ်ၸဝ်ႈႁဵတ်းႁိုဝ်ယူႇ ႁဵတ်းႁိုဝ်သဝ်း ႁဵတ်းႁိုဝ်သၢင်ႈ ႁဵတ်းႁိုဝ်ဝႆႉဝၢင်းၸႂ်ၼႆ ႁဝ်းလႆႈႁူႉလွင်ႈတၢင်းၶဝ်ၼၼ်ႉ ႁဝ်းၵေႃႈၸၢင်ႈပႆၸွမ်းသဵၼ်ႈတၢင်း ဢၼ်ဢရိယႃႇၶဝ်ၸဝ်ႈပႆၼၼ်ႉၼႆ ယိူင်းဢၢၼ်း ဢၼ်ၼႆႉသေလႄႈ မိူဝ်ႈၼႆႉ ႁဝ်းၸဝ်ႈတင်ႈႁူဝ်ၶေႃႈတြႃးႁဝ်းဝႃႈ ဢရိယႃႇလၢႆမဵဝ်း ဢရိယႃႇသီႇမဵဝ်း။ မၢႆၼိုင်ႈၼႆႉ ဝႃႈၸူမ်းၼႆႉ တသၼဢရိယႃႇ ဢႃႇသႃႇရဢရိယႃႇ တသၼဢရိယႃႇ လိင်ႇၵဢရိယႃႇ ပတိဝေႇထဢရိယႃႇ ဢႃႇသႃႇရဢရိယႃႇ တသၼဢရိယႃႇ လိင်ႇၵဢရိယႃႇ ပတိဝေႇထဢရိယႃႇ။ ဢရိယႃႇမီးလၢႆမဵဝ်းၵေႃႈ သီႇမဵဝ်း။ တႄႇဝႃႈ ၼၼ်ႉၵေႃႈ ဢရိယႃႇသီႇမဵဝ်းၼၼ်ႉၼႆႉ ၼၼ်ႉၵေႃႈ ဢရိယႃႇသီႇမဵဝ်းၼၼ်ႉ မၢႆၼိုင်ႈၼႆႉ ဢႃႇသႃႇရဢရိယႃႇ၊ မၢႆၼိုင်ႈၼႆႉ ပဵၼ်သင်ၵေႃႈ ဢႃႇသႃႇရ မၼ်းပွင်ႇဝႃႈ လွင်ႈၵျၢင်ႉတၢင်းၵမ် ဢရိယႃႇၶဝ်ၸဝ်ႈၼႆႉ ပွင်ႇဝႃႈၸိူင်ႉၼႆၼေႃႈ။ လွင်ႈၵျၢင်ႉတၢင်းၵမ် ဢရိယႃႇၶဝ်ၸဝ်ႈ ႁဵတ်းႁိုဝ်တိုဝ်းၵမ် ႁဵတ်းႁိုဝ်ၵျၢင်ႉၵမ် ဢၼ်ၼၼ်ႉ ႁဝ်းတေလႆႈႁူႉၵႂႃႇ။ ၼႆႁွင်ႉဝႃႈ မၢႆၼိုင်ႈၼႆႉ သႂ်ႇၸိုဝ်ႈဝႃႈ ဢႃႇသႃႇရဢရိယႃႇ၊ မၢႆၼိုင်ႈၼႆႉ ပဵၼ်သင်ၵေႃႈ ဢရိယႃႇပုၵ်ႉၵူဝ်ႇ ဝႃႈၼၼ်ႉ ၶဝ်ၸဝ်ႈၼႆႉ သိၼ်ႁႃႈမၼ်ႈၵိုမ်းဝႃႈ တၢင်းၵျၢင်ႉၵမ် ဢရိယႃႇၶဝ်ၸဝ်ႈၼႆႉ ၶဝ်ႁၵ်ႉသိၼ်ႁႃႈ၊ ၶဝ်ႁၵ်ႉသင်ၵေႃႈ သိၼ်ႁႃႈၶဝ်ၸဝ်ႈၼႆႉ မၼ်ႈၵိုမ်းမိူဝ်ႈ တေႃႇၸူဝ်ႈသုတ်းပၢၼ် သိၼ်ႁႃႈၶဝ်ၸဝ်ႈၼႆႉ တိုၼ်းလူမ်ႉႁၵ်း တၢႆၵႂႃႇထိုင်ၸၢတ်ႈၼႃႈၵေႃႈ သိၼ်ႁႃႈၶဝ်ၸဝ်ႈၼႆႉ တိုၵ်ႉမၼ်ႈၵိုမ်းဝႆႉ။ ၼႆႉႁွင်ႉဝႃႈ ၼိၸ်ႉၸသီႇလ ပွင်ႇဝႃႈ သိၼ်ၶဝ်ၸဝ်ႈၼႆႉ တိုၼ်းမၼ်ႈၵိုမ်းဝႆႉၼႆ။ သိၼ်ႁႃႈၶဝ်ၸဝ်ႈၼႆႉ တိုၼ်းမၼ်ႈၵိုမ်းဝႆႉ တေႃႇၸူဝ်ႈသုတ်းပၢၼ်ၼႆႉ မၼ်ႈၵိုမ်းတေႃႇပေႃးႁွတ်ႈထိုင်ၼိပ်ႉပၢၼ်ႇၼႆႉ မၼ်ႈၵိုမ်းတေႃႇပေႃးႁွတ်ႈထိုင်လႂ် တေႃႇပေႃးႁွတ်ႈထိုင်မၵ်ႉၽူဝ်ႇ တေႃႇပေႃးႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႆႉ တေႃႇဢရိယႃႇၶဝ်ၸဝ်ႈၼႆႉ ၶဝ်ၸဝ်ႈၵမ်မၼ်ႈပၼ်ႇၶႅၼ်ႇသိၼ်ႁႃႈ ဢၼ်ႁဝ်းပဵၼ်ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇၼႆႉၼႆႉၵေႃႈ ႁဝ်းၵေႃႈဢွၼ်ၵၼ်ပႂ်ႉသိၼ်ႁႃႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းပဵၼ်ပုတ်ႉထၽႃႇသႃႇ ၵွပ်ႈသင်လႃႇ ႁဝ်းသမ်ႉဢွၼ်ၵၼ်မႃးႁၵ်ႉသိၼ်ႁႃႈ။ ႁဝ်းပႆၸွမ်းသဵၼ်ႈတၢင်းဢရိယႃႇၶဝ်ၸဝ်ႈ ပႆၸွမ်းသဵၼ်ႈတၢင်းၽႂ် ႁဝ်းပႆၸွမ်းသဵၼ်ႈတၢင်းဢရိယႃႇၶဝ်ၸဝ်ႈ ၵွပ်ႈလႆႈဢွၼ်ၵၼ်ႁၵ်ႉသိၼ်ႁႃႈ။ ႁဵတ်းသင်လႄႈ သိၼ်ႁႃႈၶဝ်ၸဝ်ႈ သမ်ႉမၼ်ႈၵိုမ်းလႃႇၼႆ ႁဝ်းမႃးတူၺ်း ပုၵ်ႉၵူဝ်ႇဢရိယႃႇမႃးၼၼ်ႉၼႆႉ ပႃႇၼႃႇတိပၢတ်ႈ သတ်းတူဝ်ၸႂ်ပိူၼ်ႈတၢႆၼႆၵေႃႈ ၶဝ်ၸဝ်ႈဢမ်ႇႁဵတ်းယဝ်ႉ။ ၸွင်ႇႁဵတ်းယဝ်ႉဝႃႈ ၸွင်ႇယၢမ်ႈငိၼ်းၸိုဝ်ႈ ဢင်ႇၵုလိမႃႇလ။ ဢင်ႇၵုလိမႃႇလမႃးၼၼ်ႉ မၼ်းဢဝ်ပိူၼ်ႈတၢႆမႃး။ ၵွပ်ႈပိူဝ်ႈဝႃႈ သြႃႇမၼ်း ၶႂ်ႈႁႂ်ႈမၼ်းတၢႆလႄႈ ႁႂ်ႈမၼ်းၵႂႃႇထႅပ်းၼိဝ်ႉမိုဝ်းပိူၼ်ႈ ၸွင်ႇၸႂ်ႈ။ ၸွင်ႇပိူၼ်ႈသမ်ႉပၼ်လၢႆ ပိူၼ်ႈပၼ်လၢႆၵေႃႈ မၼ်းၵေႃႈဢဝ်တၢႆပိူၼ်ႈႁေ မၼ်းၵေႃႈၽၼ်းဢဝ်ၼိဝ်ႉမိုဝ်းပိူၼ်ႈ ဢဝ်ၼိဝ်ႉမိုဝ်းၼႆႉ ၵူဝ်မၼ်းႁၢႆလႄႈ မၼ်းမႃးသွႆႈ သွႆႈ ပဵၼ်သွႆႈ ပဵၼ်သွႆႈၵေႃႈ ဢဝ်ဝႆႉၶေႃးမၼ်းဢေႃႈ။ သွႆႈမိူၼ်ၸိူင်ႉသွႆႈမွၵ်ႇၼၼ်ႉၼႃႇ။ ဢင်ႇၵုလိဝႃႈၼၼ်ႉ ပွင်ႇဝႃႈပဵၼ်ၼိဝ်ႉမိုဝ်း မႃႇလႃႇဝႃႈၼၼ်ႉ ပွင်ႇဝႃႈပဵၼ်မွၵ်ႇဢေႃႈ။ ဢဝ်ၼိဝ်ႉမိုဝ်းမွၵ်ႇၼႆႉ ဢဝ်ၼိဝ်ႉမိုဝ်းသွႆႈမိူၼ်ၸိူင်ႉမွၵ်ႇ ဢဝ်ဝႆႉၶေႃးမၼ်း ႁွႆႈဢႅင်ႈမၼ်းဝႆႉ ၼႆ မၼ်းလႆႈဢဝ်တၢႆ ပိူၼ်ႈဝႃႈၼႆ။ ထိုင်တီႈဝႃႈ လႆႈမႃးႁၼ်ၽြႃးပဵၼ်ၸဝ်ႈႁဝ်း လႆႈမႃးထူပ်းၺႃးၽြႃးပဵၼ်ၸဝ်ႈယဝ်ႉ ပေႃးၼႆၵေႃႈ မၼ်းၸုၼ်ႉပႅတ်ႈၵၢၼ်မိူၵ်ႈမၼ်းၼၼ်ႉ ၽြႃးပဵၼ်ၸဝ်ႈဝႃႈ မၼ်းလႆႈပဵၼ်ၵူၼ်းလႅၼ်ႈ ၵေႃႈပဵၼ်ၵူၼ်းၵိုတ်း ၼႆၵေႃႈ မၼ်းၵေႃႈၶၢၼ်ႉၵေႃႈၵိုတ်း။ တႄႇဝႃႈ မိူဝ်ႈၼၼ်ႉ မၼ်းႁဵတ်းယဝ်ႉ လွင်ႈဢဝ်တၢႆပိူၼ်ႈၼႆႉ ယူႇၼႂ်းသႃႇသၼႃႇမၼ်း ၼုင်ႈၽႃႈလိူင်သင်ႇၵၢၼ်းၼႆႉယဝ်ႉ မၼ်းၵေႃႈၸႅင်ႈၵမ်တြႃး လႆႈတြႃးၵႂႃႇ ပဵၼ်ဢရိယႃႇၵႂႃႇယဝ်ႉ။ ပဵၼ်သင်ၵႂႃႇ မၼ်းၸဝ်ႈၵေႃႈ တုင်းသွမ်းၼႂ်းဝဵင်း ပိူၼ်ႈႁၼ်မၼ်းၵေႃႈ မွင်ပိူၼ်ႈၵူဝ် ပိူၼ်ႈလႅၼ်ႈပၢႆႈ ဢင်ႇၵုလိမႃႇလမႃးဝႃႈ မႃးတုင်းသွမ်းတၢင်းၼႆႉဝႃႈ။ ၵမ်ႈၽွင်ႈၵေႃႈ ဢမ်ႇၸႂ်ႈယူဝ်ႉ၊ ၵမ်ႈၽွင်ႈဝႃႈၸႂ်ႈ ၸႂ်ႈ၊ ၵမ်ႈၽွင်ႈဝႃႈၸဵပ်းၸႂ် ဢဝ်ဢူႈႁဝ်းတၢႆ ဢဝ်မႄႈႁဝ်းတၢႆ ဢဝ်ပီႈႁဝ်းၼွင်ႉႁဝ်းတၢႆ။ ၵမ်ႈၽွင်ႈဝႃႈ ယူႇၵႆၵႆ မၢၵ်ႇႁိၼ်သၼ်ႇ မၢၵ်ႇႁိၼ်သိုၵ်း၊ ၵမ်ႈၽွင်ႈဢဝ်ၶွၼ်ႉဝူတ်ႇ ပိူၼ်ႈပေႃႉမၼ်း ထုပ်ႉမၼ်း မၼ်းၸဝ်ႈၵေႃႈ ဢမ်ႇတၵ်ႉသဵင် ႁဵတ်းၼၼ် ၶိုၼ်းပွၵ်ႈမႃး သင်ႇၵၢၼ်းၸဝ်ႈၼႆႉ သမ်ႉယၢမ်ႈဢၢပ်ႇလိူတ်ႈမူတ်း။ ၽြႃးပဵၼ်ၸဝ်ႈ ယိူၼ်ႉလႅင်ၶွင်ႁဝ်း ႁဵတ်းဝူၼ်ႉဝဵၼ်းဝႆႉၵေႃႈ ပေႃးမီးၶၼ်ႇထႃႇၵေႃႈ ၵႃႈလႆႈလႆႈသႂ်ႇ။ ႁဵတ်းၼႆၵေႃႈ ၸဝ်ႈဢင်ႇၵုလိမႃႇလၼႆႉ လွင်ႈသွမ်းမၼ်းၸဝ်ႈၼႆႉ ယၢပ်ႇ ၸဝ်ႈႁေႃၶမ်းလူင်ၵေႃးသလ ပေႃးဝႃႈ ၸဝ်ႈယႃႇပေၵႂႃႇတုင်းသွမ်းတၢင်ႇတီႈ ၵူဝ်ပိူၼ်ႈပေႃႉပိူၼ်ႈမၢင်ၸဝ်ႈႁဝ်း မႃးတုင်းၼႂ်းႁေႃၶႃႈ။ မၼ်းၸဝ်ႈလႆႈၵႂႃႇတုင်းသွမ်းၼႂ်းႁေႃ။ ထိုင်ၼင်ႇပွၵ်ႈၼိုင်ႈ မၼ်းၸဝ်ႈပွၵ်ႈမႃး ၸွမ်းတၢင်းၼႆႉ မႃးႁၼ်မႄႈမၢၼ်းၵေႃႉၼိုင်ႈ ၵိူတ်ႇလုၵ်ႈဢမ်ႇလႆႈ လဵင်ႉလုၵ်ႈယၢပ်ႇၼႃႇ ၵိူတ်ႇလုၵ်ႈယၢပ်ႇၼႃႇ ဝႃႈၸိူင်ႉၼႆလႄႈ မၼ်းဢီးလူ ႁႂ်ႈမႃးလၢတ်ႈထိုင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ ၼၢင်းယိင်းၵိူတ်ႇလုၵ်ႈၵၼ်ဝႃႈၼႆ ယၢပ်ႇတႄႉၶႃႈၼေႃႈ ၸဵမ်မႄႈၸဵမ်လုၵ်ႈ တုၵ်ႉၶၼႃႇ ဝႃႈၼႆၵေႃႈ ဢင်ႇၵုလိမႃႇလ ပေႃးမႂ်းမီးၸႂ်ဢီးလူၵေႃႈ ၼင်ႇႁိုဝ်ၶဝ်လႆႈသိုဝ်ႈသႃႇၼၼ်ႉ မႂ်းၵႂႃႇဝႃႈပၼ်ၵႂၢမ်းသဵတ်ႈၸႃႇလႄႈ။ ဢေႃႈ ၽြႃးပဵၼ်ၸဝ်ႈသွၼ်မၼ်းၶႃႈ လႆႈၵႂႃႇဝႃႈၶႃႈဢေႃႈ။ တီႈၸိုင်မိူဝ်ႈႁဝ်း ၼေႃႈ ႁဝ်းၸဝ်ႈၼႆႉ ဢမ်ႇလႆႈဢဝ်ပိူၼ်ႈတၢႆမႃး ပေႃးၵႂၢမ်းၶေႃႈၼႆႉ မၼ်းမႅၼ်ႈ ႁႂ်ႈၼၢင်းယိင်းၼႆႉ တင်းလုၵ်ႈမၼ်းၼႆႉ လွတ်ႈၽေးၶဵၼ်သေၵမ်း မႂ်းၵႂႃႇဝႃႈၸိူင်ႉၼႆလႄႈ။ ၽြႃးပဵၼ်ၸဝ်ႈၶႃႈ ၶႃႈတပႄးၼႆႉ ဢဝ်တၢႆပိူၼ်ႈၼမ်မႃးတၢၼ်ႇၼႆႉ ပိူၼ်ႈႁူႉတင်းဝၢၼ်ႈတင်းမိူင်း သမ်ႉတေၸႂ်ႉၶႃႈပႄးၵၼ်လွတ်ႈသဵတ်ႈၸႃႇၼႆႉ မၼ်းဢမ်ႇလႆႈၶႃႈယဝ်ႉၼႆ။ ဢင်ႇၵုလိမႃႇလ ဢၼ်ၵႂႃႇဝႃႈၼၼ်ႉ ႁဝ်းဢမ်ႇဢဝ်တၢႆပိူၼ်ႈမႃးၼၼ်ႉ တီႈၸိုင်မိူဝ်ႈမႂ်းပဵၼ်ဢရိယႃႇမႃးယဝ်ႉ ၸွင်ႇမႂ်းဢဝ်ပိူၼ်ႈတၢႆႁႃႉ ၽြႃးပဵၼ်ၸဝ်ႈထၢမ်။ ဢေႃႈ တီႈၸိုင်မိူဝ်ႈပဵၼ်ဢရိယႃႇယဝ်ႉ ၶႃႈတပႄးၼႆႉ ဢမ်ႇဢဝ်ပိူၼ်ႈတၢႆ ဢမ်ႇဢဝ်ပိူၼ်ႈတၢႆၶႃႈ။ မူတ်ႉဢွၼ်ႇ မူင်ႈဢွၼ်ႇ မႅင်းဢွၼ်ႇ ပူၵ်းဢွၼ်ႇၵေႃႈ ၶႃႈဢမ်ႇဢဝ်တၢႆၶႃႈ။ ၼႆႉပဵၼ်သဵတ်ႈၸႃႇၼႃႇ ဢင်ႇၵုလိမႃႇလ ပေႃးၼႆၵေႃႈ မႂ်းၵႂႃႇဝႃႈၼႆၵေႃႈ တေသွၼ်မၼ်းမႂ်း။ ဢေႃႈၶႃႈ တီႈၸိုင်မိူဝ်ႈႁဝ်းပဵၼ်ဢရိယႃႇၼႆႉ ႁဝ်းဢမ်ႇဢဝ်ပိူၼ်ႈတၢႆယဝ်ႉ။ ပေႃးၵႂၢမ်းၶေႃႈၼႆႉ ၸိုဝ်ႈၸႂ်ႈမၢၼ်ႇမႅၼ်ႈ ၼၢင်းယိင်းဢၼ်ၵိူတ်ႇလုၵ်ႈဢမ်ႇလႆႈၼႆႉ ႁႂ်ႈၵိူတ်ႇလႆႈငၢႆႈငၢႆႈသေၵမ်း၊ တင်းမႄႈတင်းလုၵ်ႈ ႁႂ်ႈၵတ်းယဵၼ်သေၵမ်း ၵႂႃႇဝႃႈၸိူင်ႉၼႆလႄႈ မၼ်းၵေႃႈၵႂႃႇတီႈႁိူၼ်းၼၼ်ႉတႄႉ။ ပေႃးၵႂႃႇၽႅဝ်တီႈႁိူၼ်းၼၼ်ႉၵေႃႈ ပိူၼ်ႈဝႃႈ ဢင်ႇၵုလိမႃႇလ ၸဝ်ႈမႃးယၢမ်းႁိူၼ်းမႄႈယူႇၽႆး။ ဢေႃႈ ၽြႃးပဵၼ်ၸဝ်ႈ ၸႂ်ႉမႃးလၢတ်ႈၵႂၢမ်းၵတိသဵတ်ႈၸႃႇဝႃႈ မၼ်းၵေႃႈမႃး ဝႃႈၶႃႈလႄႈ မိူဝ်ႈလႂ်ၵေႃႈ ၽြႃးပဵၼ်ၸဝ်ႈ ၸႂ်ႉမႃး မၼ်းၵေႃႈမႃးတိူင်ႇ ယတောႁံ ပၵိၼိ ဢရိယယသႃႇတိယသႃႇတေႃး ၼ ဝိၸႃႇၼႃႇမိ သိသိပၼံ သီဝိတ ဝေႃးယေႃးဝိတ ဢိတိၼ သိသဝိသေၼ သေႃးတိတေႃး ႁေႃးတု သေႃးတိ ၵပ်ႉပသ။ တီႈၸိုင်မိူဝ်ႈၵဝ်ၸဝ်ႈပဵၼ်ဢရိယႃႇမႃးယဝ်ႉ လွင်ႈဢဝ်တၢႆပိူၼ်ႈၼႆႉ ၵဝ်ၸဝ်ႈဢမ်ႇႁဵတ်းယဝ်ႉ။ ပေႃးဝႃႈၵႂၢမ်းၶေႃႈၼႆႉ ၸိုဝ်ႈၸႂ်ႈမၢၼ်ႇမႅၼ်ႈၼႆ မႄႈလုၵ်ႈဢွၼ်ႇလႄႈ တင်းလုၵ်ႈဢွၼ်ႇၼႆႉ ႁႂ်ႈၶတ်းယဵၼ်သေၵမ်း။ ပေႃးမၼ်းဝႃႈၸိူင်ႉၼႆၵေႃႈ ၼၢင်းယိင်းဢၼ်ၵိူတ်ႇလုၵ်ႈယၢပ်ႇၼၼ်ႉၵေႃႈ ၵိူတ်ႇလုၵ်ႈၵႂႃႇငၢႆႈငၢႆႈလူမ်လူမ်။ ပေႃးႁဵတ်းၼႆၵေႃႈ ၸိုဝ်ႈသဵင် ဢင်ႇၵုလိမႃႇလၼႆႉ ၸိုဝ်ႈသဵင်ယႂ်ႇမႃး။ ဢေႃႈ မၼ်းၸဝ်ႈတိူင်ႇသဵတ်ႈၸႃႇ ပဵၼ်ဢရိယႃႇ မၼ်းဢဝ်ပိူၼ်ႈတၢႆဝႃႈၼႆ မႃးလၢတ်ႈၵႂၢမ်းသဵတ်ႈၸႃႇမၢၼ်ႇမႅၼ်ႈၼႆ လုၵ်ႈၶဝ်ၵေႃႈ ၵိူတ်ႇၵႂႃႇလီလီငၢမ်းငၢမ်း ပိူၼ်ႈၵေႃႈၸူမ်း ဢူႈမႄႈပိူၼ်ႈ ဢူႈၼၢႆးပိူၼ်ႈ ပေႃးႁၼ်လၢၼ်မႃးၼႆ ၸွင်ႇၸူမ်း ဢမ်ႇၸူမ်း။ ႁိူၼ်းလႂ်ၵေႃႈ ပေႃးမီးမႄႈမၢၼ်ႈ တေၵိူတ်ႇလုၵ်ႈၼႆၵေႃႈ ပၢင်း ဢင်ႇၵုလိမႃႇလမႃးလႄႈ မၼ်းၸဝ်ႈဝႃႈ ဝႆႉမဵတ်ႉတႃႇဢွၼ်ၼႃႈ ၵႂႃႇလွတ်ႈၵႂၢမ်းသဵတ်ႈၸႃႇ ဢဝ်ၼမ်ႉမုၼ်းသဵတ်ႈၸႃႇၼၼ်ႉ ၽႅတ်ႈပၼ်ပိူၼ်ႈၵေႃႈ ၵိူတ်ႇၵႂႃႇၵေႃႉလႂ်ၵေႃႉၼၼ်ႉၼႆ ၼႆၵေႃႈ ပဵၼ်လုၵ်ႈလၢၼ် ဢင်ႇၵုလိမႃႇလၼႆႉ ၼမ်မႃး ၵူၼ်းမိူင်းဢၼ်ၸင်းမၼ်းဝႆႉ ၵူႈပွၵ်ႈၼၼ်ႉၵေႃႈ ပိူၼ်ႈၶိုၼ်းႁၼ် လၢၼ်ဢွၼ်ႇပိူၼ်ႈၸိူဝ်းၼႆႉမႃးၵေႃႈ ၼႂ်းဢင်ႇၵုလိမႃႇလ မႃးၵိူတ်ႇပၼ်ဢၼ်ၼႆႉၼႆ ပိူၼ်ႈၵေႃႈၸူမ်းမၼ်း ပိူၼ်ႈၵေႃႈၶႂ်ႈလူၶႂ်ႈလွင်းမၼ်း။ ၵႂၢမ်းတႆးႁဝ်းၵေႃႈဝႃႈၼႃႇ ႁၵ်ႉလုၵ်ႈလၢႆၶၼ် ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ။ ဝႃႈၸွမ်းလႄႈ ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ ႁၵ်ႉမေးၼွႆႉ လိုမ်းမေးလူင်။ ၼၼ်ႉလႄႈ ဢၼ်ၼႆႉဝႃႈဝႆႉၼၼ်ႉလႄႈၼႃႇ ပဵၼ်ၵႂၢမ်းၸမ်ၼႆလႄႈ ဝႃႈဝႆႉ။ ပေႃးပိူၼ်ႈႁၼ်လၢၼ်ပိူၼ်ႈၼႆၵေႃႈ ဢၢင်ႈဢဝ်လိၵ်ႈမႃးၼႃႇ ၼႆႉပဵၼ်ဝၼ်းၵိူတ်ႇလၢၼ်ၶဝ် ဝၼ်းမႃးဢဝ်သွမ်းၶႃႈ မၼ်းၸဝ်ႈၵေႃႈ လႆႈၵေႃႉသွမ်းၽၵ်းသွမ်းတဵမ်ထူၼ်ႈၵႂႃႇ။ ယဝ်ႉ မၢင်ပွၵ်ႈမႃး ပိူၼ်ႈသမ်ႉမႃးပၢင်းမၼ်းတီႈၵျွင်းၼႆႉ မၼ်းသမ်ႉမီး မၼ်းသမ်ႉၵႂႃႇတၢင်ႇတၢင်းပႆလႄႈ ၼေႃႈ။ ၶဝ်ၸူးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶႃႈ ႁဝ်းၶႃႈ တေလႆႈၼိုင်ႈၶႃႈလႃႇ။ ဢၢင်ႈၵူႈလိၵ်ႈမႃးလႃႇ ယင်းယူႇတီႈၵျွင်းၶႃႈ၊ လုၵ်ႈၶဝ်ၵေႃႈ သမ်ႉတေၵိူတ်ႇဢဝ်ၶႃႈ တေၼိုင်ႈၶႃႈ။ ယႃႇပေမႆႈၸႂ်။ တီႈဢၼ်မၼ်းၸဝ်ႈတုင်းသွမ်းမႃး တေၶိုၼ်ႈၵျွင်းမၼ်းၼၼ်ႉ မီးမႆႉပႅၼ်ႈဢၼ်ၼိုင်ႈ မၼ်းၸဝ်ႈယဵပ်ႇၼိူဝ်ၼၼ်ႉၼႆႉ သုၵ်ႈတီႈၼိုင်ႈ။ သူၸဝ်ႈ သူၸဝ်ႈၼႆႉ ဢဝ်ၼမ်ႉၵႂႃႇထွၵ်ႇလၢင်ႉတီႈမႆႉပႅၼ်ႈ ဢၼ်မၼ်းၸဝ်ႈသုၵ်ႈတီႈၼၼ်ႉၼႆႉ ၸဵၼ်းဢဝ်ၼမ်ႉဢၼ်ၼၼ်ႉၼႆႉ ၵႂႃႇၽႅတ်းပၼ်လုၵ်ႈယိင်းသူလႃႈ။ ပေႃးၼၼ်ၵေႃႈ မၼ်းတေၵိူတ်ႇၵူၺ်း။ ဢေႃႈ ယုမ်ႇယမ်ၶႃႈဢေႃႈ။ ၶဝ်ၵေႃႈလၢင်ႉမႆႉပႅၼ်ႈၼၼ်ႉၵေႃႈ ၸဵၼ်းဢဝ်ၼမ်ႉမႆႉပႅၼ်ႈ ဢၼ်ဢၢင်ႈၵူႈလိၵ်ႈမႃးလႃႇ ယဵပ်ႇဝႆႉသုၵ်ႈတီႈၼၼ်ႉၼႆႉ ဢဝ်မိူဝ်းၵေႃႈၼႆႉ ပေႃးလုၵ်ႈယိင်းၶဝ်ၵိူတ်ႇလုၵ်ႈယၢပ်ႇမႃး ဢဝ်ၼၼ်ႉၽႅတ်းပၼ် ၽႅတ်းပၼ်ၼႆၵေႃႈ ၵိူတ်ႇငၢႆႈၼႆႉ ၵိူတ်ႇငၢႆႈၵႄႈဝႃႈ ထၢတ်ႈၼႆၵေႃႈ ဢွၵ်ႇၵႂႃႇၵမ်းလဵဝ်ဢႃႈ။ ၸမ်ၸႂ်ၼႆႉမူႇ လွတ်ႈၽေးၵႂႃႇၵႃႈ ၸဵမ်မႄႈၸဵမ်လုၵ်ႈၼႆႉၼေႃႈ။ ယၢမ်းၼႆႉၵေႃႈ ဢၢင်ႈၵူႈလိၵ်ႈမႃးလႃႇၼႆႉ ၸင်ႇဝႃႈ တီႈၸဵမ်မိူဝ်ႈပဵၼ်ဢရိယႃႇမႃးၼႆႉ ဢရိယႃႇမႃးၼၼ်ႉ ဢဝ်ပိူၼ်ႈတၢႆယဝ်ႉ ၸွင်ႇၸႂ်ႈၸႂ်ႈ။ သင်ဝႃႈၸိူဝ်းႁဝ်းၵေႃႈ ႁဝ်းပဵၼ်ၸဝ်ႈၽူႈၵိူဝ်း ယၢင်ႇပုတ်ႉထၽႃႇသႃႇႁဝ်းၵေႃႈ ၵမ်သိၼ် ဢဝ်တၢႆပိူၼ်ႈၼၼ်ႉ ႁဝ်းပႆၸွမ်းသဵၼ်ႈတၢင်းဢရိယႃႇၶဝ်ဢိူဝ်ႈ။ ပေႃးပႆၸွမ်းသဵၼ်ႈတၢင်းဢရိယႃႇၵေႃႈ တီႈဢရိယႃႇၶဝ်ႁွတ်ႈၼၼ်ႉ ႁဝ်းၵေႃႈတေလႆႈႁွတ်ႈ ၸွင်ႇၸႂ်ႈ။ ဢရိယႃႇၼႆႉ မၼ်းလပ်ႉပိူၼ်ႈၼေႃႈ။ တူၺ်းၼၢင်းၶုသုတရႃႇ ၼၢင်းဢႅဝ်ၶူတ်ႉလႄႈ ၸဝ်ႈၶမ်းဢုတိပၼ်ငိုၼ်းမၼ်း 8 ဢသပျႃႇ ၸဝ်ႈမၼ်းၵႂႃႇသိုဝ်ႉမွၵ်ႇသၢၵ်ႈၼၢင်း ဝၼ်းႁူဝ်တီးမၼ်း မၼ်းၵေႃႈၵႂႃႇသိုဝ်ႉ 4 ဢသပျႃႇဝႆႉ လၵ်ႉဢဝ်ဝႆႉၼိုင်ႈၶိုင်ႈ ၸွမ်ထူင်မၼ်းဝႆႉ ပိူၼ်ႈၵေႃႈမႃးႁူႉၵေႃႈ ၵႂႃႇသိုဝ်ႉၼၼ်ႉ ၵူႈဝၼ်းၵူႈဝၼ်း သိုဝ်ႉမွၵ်ႇမႃးပၼ်ၼၢင်း ထႅင်ႈၼိုင်ႈဝၼ်းၼိုင်ႈ မၼ်းလႆႈၵႂႃႇထွမ်ႇတြႃး တီႈႁိူၼ်းသုမၼႃႉ ပၢင်းၽြႃးပဵၼ်ၸဝ်ႈ မႃးၵၢပ်ႈသွမ်း။ ပေႃးမၼ်းလႆႈထွမ်ႇတြႃး ဢဝ်မၼ်းၼၢင်းပဵၼ်သေႃးတႃႇပၼ်ႇၵႂႃႇ။ ပဵၼ်သင်ၵႂႃႇ၊ ပဵၼ်သေႃးတႃႇပၼ်ႇၼႆႉ ပဵၼ်ဢရိယႃႇ။ ပေႃးၼႆ ၸႂ်မၼ်းၼႆႉ ၽိူၵ်ႇၸိုၼ်ႈၶၢဝ်သႂ် ၸႂ်ၶႂ်ႈလၵ်ႉၶႂ်ႈလိူတ်ႈပိူၼ်ႈၼၼ်ႉမီး။ ထိုင်တီႈမႃးသိုဝ်ႉမွၵ်ႇၵေႃႈ သုမၼႃႉဝႃႈ မိူဝ်ႈၼႆႉၵေႃႈ ဢဝ် 4 ဢသပျႃႇၼေႃႈ၊ ၸိူင်ႉၵူႈဝၼ်းၼေႃႈ ၸိုင် မိူဝ်ႈၼႆႉ ႁဝ်းတေဢဝ် 8 ဢသပျႃႇ။ ႁဵတ်းသင်လႃႇ ႁဝ်းတေလၢတ်ႈသိုဝ်ႈသိုဝ်ႈသိုဝ်ႈ ၸဝ်ႈၶမ်းပၼ်ႁဝ်းမႃး တီႈမိူဝ်ႈႁူဝ်တီးမၼ်းၼၼ်ႉ ပၼ်ႁဝ်းငိုၼ်း 8 ဢသပျႃႇ ႁဝ်းၵေႃႈမႃးသိုဝ်ႉတီႈသူၼႆႉ 4 ဢသပျႃႇ တႃႇ 4 ဢသပျႃႇၼၼ်ႉ ႁဝ်းလၵ်ႉၵိၼ်ပႅတ်ႈၵူႈဝၼ်းလႄႈ သူႁူႉၼႆဝႃႈ။ မိူဝ်ႈၼႆႉတႄႉ ႁဝ်းဢမ်ႇႁဵတ်းလၵ်ႉဢႃႈ ႁဝ်းထွမ်ႇတြႃး တူၵ်းၸႂ်တူၵ်းၶေႃး ၶဝ်ႈၼႂ်းဢူၵ်းၼႂ်းၸႂ်လႄႈ ၸႂ်ၶႂ်ႈလၵ်ႉၼႆႉ တိုၼ်းမီးဢိတ်းဢွၼ်ႇ ၼႆ ႁဝ်းလၢတ်ႈသိုဝ်ႈသိုဝ်ႈသိုဝ်ႈ ႁဝ်းဢမ်ႇပႅတ်ႈလႅၼ် ပၼ်ႁဝ်း 8 ဢသပျႃႇၼႆႉ လႆႈမွၵ်ႇမိူဝ်းၼမ် ဢဝ်မိူဝ်းသၢၵ်ႈၼၢင်းသမႃႇဝတီႇ။ ႁဵတ်းသင် မွၵ်ႇပႄႉလႆႈမႃးၼမ် ၸဝ်ႈၶမ်းႁၵ်ႉႁဝ်းလိူဝ်လႆႈပၼ်ငိုၼ်းလိူဝ် သိုဝ်ႉမွၵ်ႇမႃး ၸိုဝ်ႈၶႃႈ ပၼ်မိူၼ်ၸိူင်ႉၵူႈဝၼ်းၶႃႈ။ ႁဵတ်းသင်လႆႈမႃးၼမ်ၼေႃႈ ၸဝ်ႈၼၢင်းၶႃႈ ပၼ်တၢင်ႇတၢႆဢေႃႈ ၶႃႈတေၶၢမ်ႇတၢႆဢေႃႈ။ တေတႅပ်းမိုဝ်းၶႃႈ မေႃလၵ်ႉၼႆၵေႃႈ ၶႃႈတေၶၢမ်ႇတႅပ်းၶႃႈ။ လွင်ႈတၢင်းမၼ်းမီးၸိူင်ႉၼႆၶႃႈ ၸဝ်ႈၼၢင်းႁဝ်း။ ၶႃႈၵေႃႈ တွၼ်ႈၼၼ်ႉ ၸဝ်ႈၶမ်းပၼ်မႃး ငိုၼ်း 8 ဢသပျႃႇၼၼ်ႉ တီႈမိူဝ်ႈႁူဝ်ပိုင်းမၼ်းၼၼ်ႉ ၶႃႈလၵ်ႉဢဝ်ၼိုင်ႈၶိုင်ႈဢေႃႈ။ ၶႃႈၵေႃႈ သိုဝ်ႉမႃး 4 ဢသပျႃႇၵူၺ်း။ မိူဝ်ႈၼႆႉတႄႉ ၶႃႈသိုဝ်ႉမႃးတင်း 8 ဢသပျႃႇဢေႃႈ။ ႁဵတ်းသင် မိူဝ်ႈၼႆႉ မႃးသမ်ႉလၵ်ႉ ၶႃႈလႆႈထွမ်ႇတြႃးတီႈၽြႃးပဵၼ်ၸဝ်ႈမႃး တြႃးၶဝ်ႈဢူၵ်းၶဝ်ႈၸႂ်လႄႈ ၸႂ်ၶႂ်ႈလၵ်ႉၼႆႉၵေႃႈ ဢမ်ႇမီးဢေႃႈၶႃႈ။ ၵွပ်ႈၼႆလႄႈ ၶၢမ်ႇလၵ်ႉၼႆႉၵေႃႈ သိုဝ်ႉမႃးတင်းသဵင်ႈၶႃႈဢေႃႈ။ မွၵ်ႇၵေႃႈ လႆႈၼမ်မႃး ၵွပ်ႈၼႆၶႃႈ။ ၸဝ်ႈၼၢင်းၶႃႈ မီးတၢင်းၽိတ်းၶႃႈ တၢင်းၼႆႉ မိူဝ်းၼႃႈလႆႈၶၢမ်ႇၽိတ်းဢေႃႈၶႃႈ။ ၼၢင်းသမႃႇဝတီႇ ဝူၼ်ႉဝႃႈ ဢူဝ်း တြႃးၽြႃးပဵၼ်ၸဝ်ႈၼႆႉ ၶႅမ်ႉတႄႉၼေႃႈ။ ၵူၼ်းလၵ်ႉၼႂ်းမိူင်းႁဝ်း မၢင်ၸိူဝ်းၼႆႉ ပၼ်တၢင်ႇထွင်ႇၶဝ် ၶွၼ်ႉဝၢႆး ဢေႃႈ ပဵၼ်ပၢၵ်ႇပွၵ်ႈ ယင်းဢမ်ႇလၢပ်ႇ ၸွင်ႇၸႂ်ႈ။ ၵမ်ႈၽွင်ႈ တႅပ်းပႅတ်ႈ ၼိဝ်ႉမိုဝ်းၼိဝ်ႉၵွႆႈၶဝ် ယင်းတိုၵ်ႉလၵ်ႉယူႇဝႆႉ။ ႁဵတ်းႁိုဝ်သင်ႇသွၼ်ၵေႃႈဢမ်ႇလႆႈ။ ဢၼ်မႃးၼႆႉ ၽႂ်ဢမ်ႇပေႃး ဢမ်ႇထုပ်ႉ ဢမ်ႇၶွၼ်ႉ ဢမ်ႇၶွၼ်ႉ မႃးၼႆႉ သမ်ႉဢမ်ႇလၵ်ႉဢဝ် သမ်ႉမႃးယိုၼ်ႈၶိုၼ်းၼႆႉ လီဢၢမ်းတႄႉ တြႃးၽြႃးပဵၼ်ၸဝ်ႈၼႆႉ ဢၼ်မႃးထွမ်ႇမႃးၼၼ်ႉ ၶိုၼ်းႁေႃးပၼ်ႁဝ်းလႄႈ ႁဝ်းၶႂ်ႈထွမ်ႇမိူဝ်ႈၼႆႉၵေႃႈ မၼ်းၵေႃႈယွၼ်းယူႇၼိူဝ်ပလၢင်ႇတီႈသုင် ႁေႃးတြႃးပၼ်ၶိုၼ်း။ ၸိူင်ႉၼင်ႇၶဝ်ၼႂ်းႁေႃ 500 လႆႈထွမ်ႇတြႃးမၼ်းၼၢင်းၼႆႉ ၵေႃႈမၼ်း ၶဝ်ၸိူဝ်းၼၼ်ႉၵေႃႈ ပဵၼ်ဢရိယႃႇၵႂႃႇမူတ်း။ တႄႇဝႃႈ ဢရိယႃႇၼၼ်ႉ လၵ်ႉပိူၼ်ႈၼၼ်ႉၵေႃႈ ဢမ်ႇႁဵတ်းယဝ်ႉ။ ၸွင်ႇႁဵတ်းဢႃႈ။ ဢၼ်ႁဝ်းၵမ်သိၼ်ႁႃႈ ဢတိၼ်ႇၼႃႇ လၵ်ႉပိူၼ်ႈၼႆႉၵေႃႈ ပွင်ႇဝႃႈ ႁဝ်းပႆၸွမ်းသဵၼ်ႈတၢင်းဢရိယႃႇၶဝ် ဢႃႇသရႃႉဢရိယႃႇၼေႃႈ ပဵၼ်ဢၼ်ၼႆႉ။ ၵူၼ်းလုၵ်ႈထုၵ်ႇမေးပိူၼ်ႈ ယႃႉၼႃႈႁေႃတေႃႇႁိူၼ်း မၼ်းၵေႃႈဢမ်ႇႁဵတ်းဢဝ် ဢရိယႃႇၼႆႉ။ တူဝ်ယၢင်ႇလုၵ်ႈၸၢႆးသထေး လုၵ်ႈဢၼၼ်ႇထပိၼ်ႇၼႆႉ မၼ်းၸၢႆးၼႆႉ ပဵၼ်ၵူၼ်းႁၢင်ႈလီ သမ်ႉပဵၼ်လုၵ်ႈၸၢႆးသထေး သမ်ႉမီးငိုၼ်း လူဝ်ႇ သၢဝ်ၵေႃႈၵဵပ်းမၼ်း မႄႈႁိူၼ်း မႄႈႁၢင်ႈ မႄႈမၢႆႈ ဢွၼ်ၵၼ်ၸဵပ်းမၼ်းၼႃႇ။ မၼ်းၵေႃႈဢမ်ႇလိူၵ်ႈႁေၵေႃႈ ပေႃးမၼ်းၵဵပ်းမၼ်း မၼ်းၵေႃႈၶိုၼ်းၵဵပ်းၶိုၼ်း မၼ်းၵေႃႈယႃႉၼႃႈဢွၵ်ႇတေႃႇႁိူၼ်းပိူၼ်ႈၼႆၵေႃႈ ၸိုဝ်ႈသဵင်မၼ်းၼႆႉ လိုဝ်းလင်ၼႆ ယႃႉဝႃႈ လုၵ်ႈလၢင်းၼၢင်းမေး ပူႇဢမၢတ်ႈၵေႃႈ ယင်းပႃး ပိူၼ်ႈၵေႃႈၺွပ်းလႆႈမၼ်း လူဝ်ႇၽၼ်းတၢႆဢၢႆႈလူင်ၼႆႉ ဢဝ်မႃးၸႅတ်ႈတူၺ်း ပဵၼ်လုၵ်ႈၸၢႆးသထေးလူင် ဢၼႃႇထပိင်ႇဢေႃႈ။ ဢူႈၶဝ်ဢၼ်ၼၼ်ႉ ၸဝ်ႈၶမ်းၼႆႉ မိုတ်ႈၼမ်ႉၸမ်ၸႂ်ၵၼ်ၼႆ ႁဝ်းၼႃႇလီႁဵတ်းႁွတ်ႈၼႆႉ လႆႈတၢင်ႇထိုင်ၸဝ်ႈၶမ်းၼႆႉ တၢင်ႇၵႂႃႇ ၸဝ်ႈၶမ်းဝႃႈ လၢႆပွၵ်ႈလၢႆပွၵ်ႈ ပိူၼ်ႈပွႆႇမၼ်း ဢၼ်ၼႆႉ တိုၵ်ႉၵႂႃႇႁဵတ်းၼႆ တိၵ်းတိၵ်း ႁွင်ႉဢူႈၶဝ်မႃး သထေးလူင် လုၵ်ႈၸၢႆးမၼ်းၼႆႉ ႁၢႆႉၼႃႇၼႆ ၵဝ်တေလႆႈသင်ႇသွၼ်ၼႃႇ မႂ်းတေသင်ႇသွၼ်ၼႃႇ မႂ်းတေႁဵတ်းႁိုဝ်ဝႃႈ လုၵ်ႈၸၢႆးမၼ်းၼႆႉ ႁဵတ်းၼၼ်ႁဵတ်းၼႆဝႃႈ။ ဢေႃႈ ၸဝ်ႈၶႃႈ ၶႃႈတေသင်ႇသွၼ်တူၺ်းၶႃႈ မိူဝ်ႈလႂ်ၶႃႈသွၼ်လႆႈ ၶႃႈတေဢၢပ်ႈပၼ်ၸဝ်ႈၶႃႈ။ ၶႂ်ႈႁဵတ်းႁိုဝ်ၵေႃႈ ၸဝ်ႈႁဵတ်းၶႃႈလႃႈ ၶႃႈတေသင်ႇသွၼ် ယွၼ်းသင်ႇသွၼ်လႆႈ ၼႃႈဢိတ်းၶႃႈ။ လဵဝ် ၶိင်းသထေးလူင်ၵႅဝ်ႈ မိူဝ်းၵႃႈႁိူၼ်း ၵႃႈႁိူၼ်းၵႃႈယေးၵေႃႈ မိူဝ်းလၢတ်ႈၼၢႆးသထေးၼႆႉ ၼၢႆးၼႆႉ ပီႈၼၢင်း ဢၢႆႈဢွၼ်ႇၼႆႉ ၸၢႆးၵႃႇလၼႆႉ ၸိူဝ်းပဵၼ်ၼၢင်း သူသၢမ်ပီႈၼွင်ႉၼႆႉ ယႃႇပေပၼ်ငိုၼ်းၸၢႆႇ ဢၢႆႈၼွင်ႉသူၼႆႉယဝ်ႉ၊ ယႃႇပေပၼ်ငိုၼ်းၸၢႆႇလုၵ်ႈၸၢႆးသူၼႆႉၼႆဢေႃႈ။ ၼၢႆးသထေး လုၵ်ႈၸၢႆးသထေးလူင် လူဝ်ႇၸၢႆႇလီလီဢေႃႈ ပၼ်လီလီ ႁဝ်းလႆႈငိုၼ်း ငိုၼ်းႁဝ်း ၸိူင်ႉၼၼ် ႁဝ်းလူဝ်ႇမီးၶေႃႈသင်ႇသွၼ်မၼ်းၼႃႇ။ လုၵ်ႈႁဝ်းၸၢင်ႈႁဵတ်းသင် ႁဝ်းလူဝ်ႇပၼ်ႁဝ်းလႆႈ လုၵ်ႈၸၢႆးသထေးႁဝ်းပၼ်လီလီဢေႃႈ။ ၶိင်းသထေး သွပ်ႇသႅပ်ႇႁိမ်းႁူၼၢႆးသထေး လုၵ်ႈၸၢႆးသူၼၼ်ႉ ႁဵတ်းၼၼ် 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 တီႈပိူၼ်ႈဝႃႈ ၸဝ်ႈၶမ်းတေဢဝ်တၢမ်မႃး ပေႃးဢမ်ႇသင်ႇသွၼ်ၼႆ သူတေပၼ်ငိုၼ်းႁႃပိူၼ်ႈၼႆ ႁဝ်းဢမ်ႇပၼ်ဢဝ်။ ႁဝ်းတေသွၼ်မၼ်းၼိုင်ႈ ၽႂ်တေပၼ်ၼႆၵေႃႈ ဢေႃႈၶႃႈ မၼ်းမႃးယွၼ်းငိုၼ်းၸၢႆႇတီႈၽႂ်ၵေႃႈ မၼ်းၵေႃႈယွၼ်းဢူႈသူ ၵေႃႈယွၼ်းဢူႈသူ မၼ်းၼႃႇၵေႃႈယွၼ်းတီႈဢူႈ ဢူႈဢိူၺ်း ပၼ်ငိုၼ်းၸၢႆႇလုၵ်ႈၸၢႆး ၸၢႆးဢမ်ႇမီးငိုၼ်းဢဝ်လူး ဢူႈလုၵ်ႈၸၢႆးဢမ်ႇလႆႈၸၢႆႇငိုၼ်း ဢူႈၵေႃႈမီးသတိ ပၼ်ဢိတ်းၼႄ ပၼ်ၼႆ ဢူႈတေပၼ်မိူဝ်းပၢၵ်ႇ ဢလူဝ်း ၸူဝ်းမိူဝ်ႈပေႃႈ ၵူၺ်းၵႃႈပၼ်မႃးၸိူင်ႉၼႆဢမ်ႇလႆႈ မၼ်းတေလႆႈၵႂႃႇၼွၼ်းၵျွင်း ဢေႃႈၶႃႈ ဢေႃႈၶႃႈ ၽွမ်ႉဢေႃႈ ဢဝ် ပေႃးမိူဝ်ႈၽုၵ်ႈမႃး မႃးဢဝ်လႄႈ ဢေႃႈၶႃႈ ၵႂႃႇၼွၼ်းၵျွင်း ၵႂႃႇၼွၼ်းတီႈၵျွင်းလင် ဝၢၼ်ႇလဵၵ်ႉလဵၵ်ႉလင် ၵႂႃႇၼွၼ်းတီႈၵျွင်း ႁႂ်ႈၶိုၼ်းပွၵ်ႈမႃး ၵၢင်ၼႂ်လႅၼ်ႈမႃးယွၼ်းငိုၼ်း ဢဝ်မႃးငိုၼ်းဢူႈ ပၢၵ်ႇၸႂ်ႉ ၵႂႃႇၼွၼ်းၵျွင်းမႃး ဢၼ်ၼႆႉ မၼ်းၵႂႃႇထွမ်ႇတြႃး ၵႂႃႇၼွၼ်းၵျွင်းၼႆႉ ၶွင်ဢူႈဝႃႈ ၵႂႃႇၼွၼ်းၵျွင်းၼႃႇၶႃႈ ၼွၼ်းၵျွင်းဝႆႉ ဢူႈဝႃႈ ဢမ်ႇပႃးလူင်းထွမ်ႇတြႃး ဢူႈၶဝ်သုမ်းၺၢၼ်ႇမၼ်းၼႃႇ။ ပေႃးၼႆၵေႃႈ လႅၵ်ႈပၼ်ငိုၼ်းၸၢႆႇပၢၵ်ႇ မၼ်းၼႃႇၵေႃႈ ၵိၼ်ၵျေႃႇပႆၼေႃႈ ၸၢႆႇၽူႈၸၢႆႇၽႃႉ ပၢၵ်ႇမူတ်းၼေႃႈ။ ၵႂႃႇယွၼ်းမႄႈပၼ် ၵႂႃႇယွၼ်းပီႈၼၢင်းပၼ် မႃးယွၼ်းဢူႈ ဢူႈဢိူၺ်း ပၼ်ၸၢႆးငိုၼ်းထႅင်ႈပၢၵ်ႇ ၸၢႆးလႆႈၵႂႃႇလႆႈၵႂႃႇၼွၼ်းၵျွင်းဢႃႈ။ မႃးလႆႈၵႂႃႇၼွၼ်းၵျွင်း ဢူႈလႆႈပၼ်ဝႆႉ 1000 ၵူၺ်းၵႃႈ တေလႆႈထွမ်ႇတြႃးမႃး တေလႆႈယၢင်ႇမႃး ထွမ်ႇတြႃးမႃး ႁႂ်ႈတွင်းႁႂ်ႈႁူမ်ႈ ပေႃးၼႆ ဢူႈလႆႈပၼ်မႃးငိုၼ်း 1000။ ဢေႃႈ ၵွပ်ႈမၼ်းၵေႃႈ ၺၢၼ်ႇလီလႄႈ ထွမ်ႇတြႃး ႁႂ်ႈတွင်း ဢၼ်ၽြႃးပဵၼ်ၸဝ်ႈ မၼ်းတွင်းမူတ်းလႄႈ ဢၢႆႈၵေႃႉၼႆႉ ၶႃႈၼႆႉ လႆႈတွင်း ဢဝ်တွင်း ငိုၼ်းႁဵင်လႆႈသေ မိူဝ်ႈၽုၵ်ႈလႆႈဢေးသေ ၵူၺ်းၵႃႈ ၽြႃးပဵၼ်ၸဝ်ႈ ႁူႉဝႃႈ ဢၢႆႈဢွၼ်ႇၵေႃႉၼႆႉ မႃးထွမ်ႇတြႃးၼႆႉ မၼ်းၶႂ်ႈလႆႈတြႃး ဢမ်ႇၸႂ်ႈၶႂ်ႈလႆႈငိုၼ်းဝႃႈ ၶႂ်ႈလႆႈသင် ၵွပ်ႈပိူဝ်ႈမၼ်းၶႂ်ႈလႆႈငိုၼ်းၼႆ မႃးထွမ်ႇတြႃးၼႆ ၽြႃးပဵၼ်ၸဝ်ႈ ဢထိတ်ႉထၢၼ်ႇဝႆႉ ပေႃးၵဝ်ၸဝ်ႈႁေႃးထႅင်ႈတြႃးႁူဝ်မႂ်ႇ ႁႂ်ႈလိုမ်းၶိုၼ်းဢၼ်ၵဝ်ႇဢႃႈ။ ပေႃးႁေႃးၵႂႃႇတၢင်းၼႃႈ ႁႂ်ႈလိုမ်းတၢင်းလင်ဝႃႈ ၽြႃးပဵၼ်ၸဝ်ႈဢထိတ်ႉထၢၼ်ႇ မၼ်းၵေႃႈထွမ်ႇထွမ်ႇဝႆႉ ပေႃးၶိုၼ်းႁေႃးထႅင်ႈႁူဝ် လိုမ်းပႅတ်ႈဢၼ်ၵဝ်ႇၼၼ်ႉ ၶိုၼ်းႁေႃးဢဝ်ၼႂ်းဢၼ်မႂ်ႇ လိုမ်းတွင်းငၢႆႈ ၽြႃးပဵၼ်ၸဝ်ႈမႄးႁေႃးထႅင်ႈ မၼ်းၵေႃႈလိုမ်းထႅင်ႈ ၽြႃးပဵၼ်ၸဝ်ႈဢထိတ်ႉထၢၼ်ႇ ႁႂ်ႈမၼ်းလိုမ်းဢႃႈ ႁႂ်ႈမၼ်းၼႆႉသင် ၸဝ်ႈၵေႃႈႁေႃးတြႃး ပေႃးၸဝ်ႈႁေႃးတြႃး ၸဝ်ႈၵေႃႈဢထိတ်ႉထၢၼ်ႇ ႁႂ်ႈၵူၼ်းထွမ်ႇလိုမ်းၶိုၼ်းသေၵမ်း။ ၸဝ်ႈတိုၼ်းတိတ်ႉထၢၼ်ႇၼႆႉ ပေႃးတိတ်ႉထၢၼ်ႇၼႆႉ ယေႃးၵီႇၶဝ်ၵေႃႈလိုမ်းၼႆ တႃႇပေႃးၶိုၼ်းႁေႃးထႅင်ႈၵေႃႈ မၼ်းပဵၼ်ဢၼ်ၼၼ်ႉၼႃႇ။ ဝႃႈၼၼ်ၼႃႇ ၵူႈသိၼ်ၼၢႆးသိၼ် ယေႃးၵီႇၶဝ် တွင်းၶိုၼ်းမႃး တွင်းလိုမ်းမႃး လိုမ်းႁူဝ်ၶေႃႈမၼ်း တွင်းၼၼ်ႉၼႃႇ။ ႁူဝ်ၶေႃႈတြႃးမႃးလႆႈဝႃႈၵႃႈဢေႃႈ။ ဢေႃႈ လႆႈတွင်း ပေႃးႁိုင်မႃးလိုမ်းၵေႃႈဝႃႈ မၼ်းၸၢင်ႈလိုမ်းပႅတ်ႈ လိုမ်းပႅတ်ႈၼႆႉ ဢမ်ႇၸႂ်ႈၼႆ တြႃးၼႆႉ လူဝ်ႇထွမ်ႇတႄႉတႄႉဝႃႈဝႃႈ လူဝ်ႇထွမ်ႇလီလီ ၶဝ်ႈၸႂ်ၶဝ်ႈၶေႃးၼႆႉ မၼ်းၵေႃႈထွမ်ႇလီလီငၢမ်းငၢမ်း ၸႂ်မၼ်းၵႂၢင်ႈလႄႈ ၸႂ်ၶဝ်ၼႂ်းတြႃး ၽြႃးပဵၼ်ၸဝ်ႈႁေႃး ၽြႃးပဵၼ်ၸဝ်ႈၵေႃႈ ယိူင်းမၼ်းၼႆႉ ႁေႃးၸွမ်းၼင်ႇသတႄႇဢိၼ်ႇတရေႇမၼ်း မီးမႃး ၽြႃးပဵၼ်ၸဝ်ႈႁေႃးလွင်ႈၶိူဝ်းသဵတ်ႈၸႃႇတြႃး ပဵၼ်ပဵၼ်လူႉလူႉ ၼႆၵေႃႈ မၼ်းၸၢႆးထွမ်ႇတြႃး ဢဝ်မၼ်းပဵၼ်သေႃးတႃႇပၼ်ႇၵႂႃႇ ပဵၼ်ၼၼ်ဝႃႈ။ ပေႃးၼႆ မိူင်းလႅင်းမႃး မၼ်းပႆႇမိူဝ်းဢေႃႈ။ ၽြႃးပဵၼ်ၸဝ်ႈ တေၸွမ်းမိူဝ်းၵႃႈႁိူၼ်း မိူဝ်းလွႆးလွႆးၵေႃႈလႆႈၵႂႃႇ၊ မိူဝ်းၸွမ်းလင်ၽြႃးလႄႈ သင်ႇၶႃႇၸဝ်ႈၵေႃႈ မိူဝ်းၵႂႃႇ။ ၽႅဝ်မိူဝ်းၵႃႈႁိူၼ်း ပေႃးၼႆႉ လွမ်ၵူၺ်း ႁႃလုၵ်ႈၸၢႆးၵေႃႈ ပွၵ်ႈၵူၼ်းလႆႈ လႅၼ်ႈလူင်းမႃး ယူႇယူႇ ပွၵ်ႈၼႆႉ လႆႈပႆမႃး မိူၼ်ၵူၼ်းမီးတြႃးလီလီၼႆႉ ႁဵတ်းႁိုဝ်ၵေႃႈ မၼ်းႁူႉတြႃးယဝ်ႉၼႆ ႁူႉႁူႉ သေႃးတႃႇပၼ်ႇၼႆၵၼ် ပိူၼ်ႈတူၺ်းၵၼ် ပိူၼ်ႈႁူႉၵေႃႈ ၼႆႉပဵၼ်ဢရိယႃႇၼႆ ၼမ်းၵၼ်လႆႈဝႃႈ။ ႁဵတ်းၼႆၵေႃႈ ဢူႈဝႃႈ တမ်းလူဝ်ႇထၢမ် မႂ်းၵေႃႈဢဝ်ငိုၼ်းမႃး 10,000 ပူၵ်းလူင် မႃးတမ်းပၼ်မၼ်းၸၢႆး မၼ်းၵေႃႈမႃးၼင်ႈႁိမ်းၽြႃး ၶူပ်းဝႆႈၽြႃး။ ဢူႈဝႃႈ ၸၢႆးဢိူၺ်း ဢဝ်လႄႈငိုၼ်း 10,000 ဢူႈလႆႈဝႃႈဝႆႉလႄႈၼေႃႈ။ ဢူႈဢိူၺ်း ၸၢႆးဢမ်ႇဢဝ်ၶႃႈ ဢီးၶိုၼ်းလႄႈ။ ဢဝ်လႄႈ ဢူႈဝႃႈ ဢမ်ႇဢဝ်ၶႃႈ ဢူႈ။ ဢဝ်လႄႈ ဢမ်ႇဢဝ် ဝႃႈၸိူင်ႉၼႆ။ ၽြႃးပဵၼ်ၸဝ်ႈ ႁိူဝ်ႉ သွင်ၵေႃႉပေႃႈလုၵ်ႈ မႃးသိုဝ်ႉၶၢႆၵၼ် ၽၢႆႇၼႃႈဢီႈသင်ဢေႃႈ ၽြႃးပဵၼ်ၸဝ်ႈထၢမ်။ ဢေႃႈ လွင်ႈတၢင်းမီးၸိူင်ႉၼႆၶႃႈ။ ပွၵ်ႈဢွၼ်တၢင်းၼႆႉ ယွၼ်းငိုၼ်း 100 ၵႂႃႇၼွၼ်းၵျွင်းၼွၼ်းမႃး လၢႆလၢႆ ဢဝ်မိူဝ်းၵမ်းလဵဝ်။ ပွၵ်ႈၼႆႉ လႆႈပၼ် 10,000 ၵေႃႈ မၼ်းထဵင်ဢေႃႈ။ ၶႃႈၸင်ႇၵႂႃႇထွမ်ႇတြႃးဢေႃႈ။ ၽြႃးပဵၼ်ၸဝ်ႈ ဢိူဝ်ႈ သထေးလူင်ဢိူၺ်း ဢၼ်လုၵ်ႈၸၢႆးမႂ်းလႆႈဝႆႉ လဵဝ်ၼႆႉ ပထမယ ဢေႇၵႃႇၵိသေၼ သၵ်ႉၵသ ၵမၼေၼ ဝႃႈ ၼေႃႈ။ ဢၼ်လုၵ်ႈၸၢႆးမႂ်းလႆႈပဵၼ်သေႃးတႃႇပၼ်ႇယူႇၼႆႉ သေႃးတႃႇပတ်ႉတိၽလင်ႇ ဝႃႈၼၼ်။ သေႃးတႃႇပၼ်ႇၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်သေ ၸီးၸိမ်ႇ ဢၼ်လႆႈပဵၼ်ၶုၼ်ဢုပ်ႉဝၢၼ်ႈဢုပ်ႉမိူင်း ဢၼ်လႆႈပဵၼ်ၶုၼ်သၵ်ႉၵျႃႇဝတေး ဢၼ်လႆႈၵႂႃႇပဵၼ်ၶုၼ်ၽီ လႄႈၵႂႃႇႁွတ်ႈထိုင်မိူင်းၽီၼၼ်ႉ ၸီးၸိမ်ႇမိူင်းၽီ ၶုၼ်ဢိၼ်း ၸီးၸိမ်ႇၶုၼ်သၵ်ႉၵျႃႇဝတေး ၸီးၸိမ်ႇ ဢၼ်လႆႈပဵၼ်ၶုၼ်ဢုပ်ႉဝၢၼ်ႈဢုပ်ႉမိူင်းၼၼ်ႉ 16 ပုၼ်ႈၼိုင်ႈပုၼ်ႈၵေႃႈ ဢမ်ႇတၢၼ်ႇၸီးၸိမ်ႇသေႃးတႃႇပၼ်ႇဝႃႈ။ ၵွပ်ႈၼႆ လုၵ်ႈၸၢႆးမၼ်း မၼ်းပဵၼ်သေႃးတႃႇပၼ်ႇၼႆ ၶွင်မႂ်း ပၼ်မၼ်းငိုၼ်း 10,000 မၼ်းၶႂ်ႈလႆႈယဝ်ႉ။ ဢိူဝ်ႈ ႁဵတ်းၼၼ်ၼေႃႈ။ ဝၢႆးသေၸၢႆးဢွၼ်ႇ ၸၢႆးၵႃႇလၼႆႉ ပဵၼ်ဢရိယႃႇယဝ်ႉၼႆ လွင်ႈၵူတ်ႉလုၵ်ႈထုၵ်ႇမေးပိူၼ်ႈၵေႃႈ မၼ်းႁဵတ်းဢဝ်ၼေႃႈ။ ဢရိယႃႇၶဝ်ၸဝ်ႈၼႆႉ လွင်ႈၽိတ်းသိၼ်မၢႆသၢမ်ၵေႃႈ ၸွင်ႇၶဝ်ၽိတ်း ၽိတ်းဢဝ်။ ၶဝ်ၵေႃႈ ၽိုၵ်းၵႅင်ႉၵၼ် ၼႂ်းၼႆႉ ပွင်ႇဝႃႈ ၶဝ်ပႆၸွမ်းသဵၼ်ႈတၢင်းဢရိယႃႇၶဝ်ၸဝ်ႈၼႆႉ ႁွင်ႉဝႃႈ ဢႃႇၸႃႇရဢရိယႃႇ။ တၢင်းၵႅင်ႉၵၼ်ဢရိယႃႇၶဝ်ၸဝ်ႈၼႆႉ ပဵၼ်ၼႆ ပႅတ်ႉလႅၼ်ပိူၼ်ႈၵေႃႈ ဢမ်ႇႁဵတ်းဢဝ် ႁဵတ်းလႆႈဢမ်ႇႁဵတ်း ပေႃးၼႆၸိုင် တူၺ်းလႄႈ ၼၢင်းၵေႃးသုတရႃႇ ဢၼ်တၢင်းမၼ်းပႅတ်ႉလႅၼ်ပိူၼ်ႈမႃး ဢမ်ႇလၢတ်ႈဢၼ်သိုဝ်ႈဢိတ်းပွၵ်ႈ သင်ၸႃႉ ထိုင်တီႈလႆႈတြႃးမႃး ႁူႉဢၼ်တြႃးယဝ်ႉ မၼ်းလႆႈလၵ်ႉငိုၼ်းမႃးၼႆ ၸွင်ႇပႅတ်ႉလႅၼ်ၼေႃႈ။ ၶႃႈၼႆႉ ဢၼ်တၢင်းၼႆႉ လႆႈလႅၼ်မႃးၶႃႈ မိူဝ်ႈၼႆႉ လႆႈလႅၼ်ဢဝ်ၶႃႈ။ ၸဝ်ႈၼၢင်းၶႂ်ႈဢဝ်တၢႆၵေႃႈ ဢဝ်တၢႆၶႃႈလႃႈ ပၼ်တၢမ်ႇၸိူင်ႉႁိုဝ် ၵေႃႈဢမ်ႇႁေႃးဝႃႈလႆႈၶႃႈ ဢေႃႈၶႃႈ။ မၼ်းပႅတ်ႉလႅၼ်ၼေႃႈ။ မီးသိၼ်မၼ်ႈၵႂႃႇ မုသႃႇဝႃႇတ မုသႃႇဝႃႇတၼႆႉၵေႃႈ မၼ်းၵိုမ်းဢႃႈ။ ပေႃးပဵၼ်သေႃးတႃႇပၼ်ႇယဝ်ႉၼႆလႄႈ ၵိၼ်လဝ်ႈသူႇယႃႈ ၸိူဝ်းၼႆႉၵေႃႈ မီးဢႃႈ သုရႃႇ မရိယ မၸ်ႉၸပမႃႇတ ထၼႃႇ လွင်ႈၵိၼ်ယႃႈမဝ်းၵမ် ၸိူဝ်းၼႆႉ ဢမ်ႇႁဵတ်းဢဝ် ၸိူဝ်းၼၼ်ႉ သင်ႇၸိူဝ်းဢမၢတ်ႈၶဝ် ပုၵ်ႉၵူဝ်ႇတင်းၼမ် ၸိူဝ်းႁူႉႁၼ်တြႃးၵႂႃႇၼၼ်ႉ ပိူၼ်ႈတိုတ်းၵႂႃႇပႅတ်ႈၼႆ။ ဢၼ်ႁဝ်းမႃးၵႅင်ႉၵမ်သိၼ်ႁႃႈသဵၼ်ႈၼၼ်ႉ ႁဝ်းပုတ်ႉထၽႃႇသႃႇမႃး တိုဝ်းၵမ်သိၼ်ႁႃႈၼၼ်ႉ ပွင်ႇဝႃႈ ႁဝ်းပႆၸွမ်းသဵၼ်ႈတၢင်းဢရိယႃႇၶဝ် ဢၼ်ႁွင်ႉဝႃႈ ဢႃႇၸႃႇရဢရိယႃႇ ႁွင်ႉဝႃႈႁိုဝ် ဢရိယႃႇၶဝ်ၸဝ်ႈၼႆႉ ႁဵတ်းသင်သမ်ႉႁွင်ႉဝႃႈ ဢရိယႃႇၼႆ သတူဝ်ႇ ဢပႃႇယိ သ ဝိပမုတ်ႉတေႃး ၶဝ်ၸဝ်ႈၼႆႉ မၼ်းလွတ်ႈသေ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵေႇ ၶဝ်လွတ်ႈဢပႄႇသီႇတီႈ ၶဝ်လွတ်ႈၼၼ်ႉ ၶဝ်လွတ်ႈဢပႄႇသီႇတီႈၼႆလႄႈ ဢၼ်ႁဝ်းၵႅင်ႉၵမ်သိၼ်ႁႃႈၼႆႉၵေႃႈ ႁဝ်းၵေႃႈၸၢင်ႈလွတ်ႈဢပႄႇသီႇတီႈ ႁႂ်ႈႁဝ်းၽိုၵ်းၸွမ်းသဵၼ်ႈတၢင်း ပႆၸွမ်းသဵၼ်ႈတၢင်းၶဝ်ၸဝ်ႈ။ သမ်ႉမႃးတူၺ်း ဢရိယႃႇၼႆႉၼႆႉ ၸႂ်သတ်ႉထႃႇၶဝ်ၵေႃႈ ဢမ်ႇယွမ်းႁႂ်ႈပွၵ်ႈ ပိူၼ်ႈမႃးယႃႉလႄႈ သုပပုတ်ႉတ ဢၼ်ပဵၼ်ပူႇတုတ်ႈၼၼ်ႉ မၼ်းလႆႈထွမ်ႇတြႃး တီႈၽြႃးပဵၼ်ၸဝ်ႈယဝ်ႉဢေႃႈ မၼ်းပဵၼ်သေႃးတႃႇပၼ်ႇၵႂႃႇ။ ၶုၼ်ဢိၼ်း ၶုၼ်သၵျႃး ၶႂ်ႈၸၢမ်းတူၺ်း ၸႂ်ပူႇတုတ်ႈ ၽၢၼ်ႇလူင်းမႃး ၽၢၼ်ႇႁဵတ်းၵူၼ်းၼႆႉ လူင်းမႃးမိူင်းၵူၼ်း မႃးၼႄတူဝ် ပူႇတုတ်ႈ မႂ်းၵႂႃႇထွမ်ႇတြႃးမႃး မႂ်းပႆႇယုမ်ႇၽြႃးတြႃးသင်ႇၶႃႇႁဝ်း မၼ်းမႅၼ်ႈ မႂ်းပဵၼ်ၽႂ် ၵဝ်လၢတ်ႈမႂ်းသိုဝ်ႈသိုဝ်ႈ ၵဝ်ပဵၼ်ၶုၼ်ဢိၼ်း ႁဵတ်းသင်မႂ်းမႃးဝႃႈယႃႇႁႂ်ႈၵဝ်ယုမ်ႇၽြႃးတြႃးသင်ႇၶႃႇ။ ပေႃးမႂ်းဢမ်ႇယုမ်ႇၼႆ ၵဝ်လႄႈဢဝ်ၼမ်ႉသီႇတႃႇ ၸိုမ်းသႅင်ႁူတ်းပၼ်တူဝ်မႂ်း မႂ်းတုတ်ႈမႂ်းၼႆႉ တေႁၢႆ။ ၵဝ်လႄႈဢဝ်ၽူၼ်ငိုၼ်းၽူၼ်ၶမ်း လေႃႇပၼ်မႂ်း ႁႂ်ႈမႂ်းပဵၼ်သထေး ၼႆမႂ်းဢမ်ႇမီးငိုၼ်းၶမ်းႁႂ်ႈပႅတ်ႈလူး။ မႂ်းပႆႇယုမ်ႇၽြႃးတြႃးသင်ႇၶႃႇ မႂ်းဝႃႈၼႆလႄႈလႃႈ ဢၼ်ၽြႃးပဵၼ်ၸဝ်ႈႁေႃးတြႃးမႃး ၸဝ်ႈယႃႇပေယုမ်ႇ။ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢသုၽ မႂ်းပႆႇယုမ်ႇ။ ပဵၼ်ၼိၵ်ႉၸ သုၶ ဢတ်ႉတ သုၽ လၢႆလၢႆ မႂ်းႁူႉလေႃးၵၼႆႉ။ ၶုၼ်ဢိၼ်း မႂ်းပႆႇမႃးဝႃႈၸိူင်ႉၼႆ ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ ပဵၼ်ၽြႃးတႄႉ တြႃးၵေႃႈတြႃးတႄႉ သင်ႇၶႃႇၵေႃႈသင်ႇၶႃႇတႄႉ။ မႂ်းထၢင်ႇဝႃႈၵဝ်ၽၢၼ်ၼႃႇ ၵဝ်ၼႆႉ ပိၵ်ႉသမ်ႉဝႃႈ မီးၶူဝ်းၶွင်လေႃးၵီႇၵေႃႈ သတ်ႉထႃႇ သီႇလ သုတ ၸႃႇၵ ပိၺ်ႇၺႃႇ ႁိရိ ဢေႃးတပ္ပ ၶူဝ်းၶွင်ၸဝ်ႈၽူႈလီၸဵတ်းပိူင်ၼႆႉ ၵဝ်မီးဝႆႉဢေႃႈ။ သတ်ႉထႃႇ မဵတ်ႉၸႂ်ယုမ်ႇယမ် သီႇလ ၵမ်သိၼ်မၼ်ႈပဵင်း သုတ ၶဵင်ႇယုမ်ႉယိၼ်းႁၼ် ၸႃႇၵ ပၼ်သုၼ်ႁတ်းၼႅင် ပိၺ်ႇၺႃႇ ၶႅၼ်ႇၼွင်ႉထမ်းၸွမ် ႁိရိ လွင်ႈဢၢႆလွင်ႈမိူၵ်ႈ ဢေႃးတပ္ပ လိူၵ်ႈၵူဝ်ၵၢၼ်လိူင်ႇ တႃႇသႂ်ႇယိူင်း သႅင်ၵိုင်ႇမိူင်း ႁႂ်ႈလႆႈသိမ်းတႃႉၼႆ ၵဝ်မီးဝႆႉၶူဝ်းၶွင် ၸဝ်ႈၽူႈလီၸဵတ်းပိူင် ၵဝ်ဢမ်ႇၸႂ်ႈၵူၼ်းၽၢၼ် ၵႂႃႇလႃႈ ၶုၼ်ဢိၼ်းဢိူၺ်း ၵဝ်ၶၢၼ်ႉႁၼ်ၼႃႈမႂ်းၼႆ လိုပ်ႈၶုၼ်ဢိၼ်းပႅတ်ႈလႄႈ။ ၶုၼ်ဢိၼ်းၼႆႉ မိူဝ်းလၢတ်ႈတီႈၽြႃးပဵၼ်ၸဝ်ႈ ဢေႃႈ သုၽပုတ်ႉတၼႆႉ ၶႃႈၶၢၼ်ႉၸၢမ်းမၼ်းၸိူင်ႉၼႆၸိူင်ႉၼႆ မၼ်းဢမ်ႇလႆႈၶႃႈဢေႈ၊ မၼ်းတိုၼ်းယုမ်ႇၽြႃးပဵၼ်ၸဝ်ႈ တေပိၵ်ႉၶႃႈဢဝ် ႁူဝ်ပၢၵ်ႇတဵမ်ဢဝ်။ ယႃႇပေဝႃႈ မႂ်းၶုၼ်ဢိၼ်းပႃးလဵဝ် ၶုၼ်ဢိၼ်းပဵၼ်မိုၼ်ႇပဵၼ်သႅၼ် ၵဝ်ႁူၺ်းမၼ်းၵေႃႈ မၼ်းလႆႈ။ ဢရိယႃႇၶဝ်ၸဝ်ႈၼႆႉ ၸႂ်သတ်ႉထႃႇ ယုမ်ႇယမ်ၽြႃး တြႃး သင်ႇၶႃႇၼႆႉ မၼ်ႈၵိုမ်းတေႃႇၸူဝ်ႈ မၼ်ႈၵိုမ်းတေႃႇႁွတ်ႈၼိပ်ႉပၢၼ်ႇ ၸွင်ႇၸႂ်ႈ။ ႁဝ်းမႃးႁပ်ႉသရၼၵုင်ႇၼႆႉၵေႃႈ ပွင်ႇဝႃႈ ႁဝ်းဢဝ်ၸွမ်းသဵၼ်ႈတၢင်းဢရိယႃႇၶဝ်ၸဝ်ႈ ပဵၼ်ဢႃႇသရဢရိယႃႇ ဢၼ်ၼႆႉလဵဝ်။ ပုၵ်ႉၵူဝ်ႇဢၼ်ပဵၼ်သေႃးတႃႇပၼ်ႇၼၼ်ႉၼႆၵေႃႈ လွင်ႈၶႂ်ႈယိုၼ်ႈၶႂ်ႈမႅင်ႇၼႆၵေႃႈ ၸႂ်ၶဝ်ၼႆႉ မၼ်းမီးသေႇသေႇ ဢမ်ႇလူၼမ်ၵေႃႈလူ ယႃႇမႃးတူၺ်းသထေးၼႃႇ ထႃႈပဵၼ်လူ ၸဵမ်မိူဝ်ႈမၼ်းလႆႈထွမ်ႇတြႃးတီႈမိူင်းယႃႇသၸူဝ်ႇ ပဵၼ်သေႃးတႃႇပၼ်ႇ ယင်းၶႂ်ႈလူ ၶႂ်ႈတၢၼ်းႁဵတ်း ၵျွင်းသေတဝူၼ်ႇလူင်လူ ၵျွင်းၶမ်းလူင်လူ ၵႃႈႁိူၼ်းမၼ်းၵေႃႈ လူသင်ႇၶႃႇ ၼိုင်ႈဝၼ်း 400-500 လူၵူႈဝၼ်း။ ယွၼ်ႉဢၵုသူဝ်ႇမၼ်း ဢၼ်မၼ်းတႄႉလႄႈ ဢဝ်မၼ်းၽၢၼ်ပဵၼ်ပွင်ႇလႄႈ ငိုၼ်းၶမ်းမၼ်းၵေႃႈ လႆၸွမ်းၼမ်ႉၵႂႃႇ ပဵၼ်ၽင်ဝႆႉ ၼႂ်းၼမ်ႉ ႁိမ်းၽင်ၼမ်ႉၵေႃႈ ၵိၼ်ၵူၼ်ႇၼႂ်းပႃးၵႂႃႇ ၼႂ်းၼမ်ႉမူတ်း။ ဢၼ်ပိူၼ်ႈမႃးၸိုၵ်း ၶူဝ်းမၼ်း ၶူဝ်းၵႃႉၵုၼ်ႇၶၢႆၵေႃႈ ပိူၼ်ႈမႃးတႅၼ်းၶိုၼ်းၼႆ ဢဝ်ၽၢၼ်ပဵၼ် ၽၢၼ်ၼႆႉ ၶႂ်ႈလူသင်ႇၶႃႇရၼမ်ၼမ်ၵေႃႈ ဢမ်ႇၸၢင်ႈလူ ဢမ်ႇမီးဢႃႈ။ မီးၼမ်ၵေႃႈ မီးဢေႇၵေႃႈ လူဢေႇၵႂႃႇ မၼ်းလႆႈၵိၼ်ၶဝ်ႈ ၸၢင်ၽၵ်းၸၢင်မၼ်းၵေႃႈ ဢဝ်ၼၼ်ႉလူဢိတ်းဢိတ်းဢွတ်းဢွတ်းၼႆႉ လႆႈၵိၼ်ၶဝ်ႈလႅဝ်ၵေႃႈ လူဝႆႉၼိုင်ႈၸေႃႉသွင်ၸေႃႉ မၼ်းၸင်ႇလႆႈၵိၼ်ႁႂ်ႈၼႆ ဢရိယႃႇဝႃႈၼၼ်ႉ။ ပိူၼ်ႈၸႂ်သတ်ႉထႃႇ ယုမ်ႇယမ်ၽြႃး တြႃး သင်ႇၶႃႇၼႆႉ မၼ်းၽၢၼ်ပႅတ်ႈ ပေႃးၼၼ်ၼႆၵေႃႈ ၽီပႂ်ႉၶေႃးႁိူၼ်းမၼ်းၼႆႉ မႃးဝႃႈ သထေး မႂ်းၼႆႉယုမ်ႇၽိတ်းယဝ်ႉ ၵႂႃႇယုမ်ႇၽြႃး တြႃး သင်ႇၶႃႇ ၵႂႃႇယုမ်ႇၽြႃးၵေႃးတမ ဝႃႈလူဝႃႈတေပဵၼ် ပေႃးဝႃႈလူၵေႃႈမီး မီးလူ လူမီးၼႃႇ ၵေႃႈမႂ်းလူလူၽၢၼ်ၼႃႇ။ ၽီပႂ်ႉႁိူၼ်းမၼ်းၼႃႇဝႃႈ ၽီပႂ်ႉၶေႃးႁိူၼ်းမၼ်းၼႃႇ မႂ်းၽၢၼ်ၼႃႇ ႁိုဝ်ၵႃႈၼႆႉ မၼ်းၵေႃႈႁဵၼ်းတူၺ်း မႂ်းပဵၼ်ၽႂ် ၵေႃႈပဵၼ်ၽီပႂ်ႉၶေႃးႁိူၼ်းမႂ်း။ မႂ်းလူလႄႈ မႂ်းၽၢၼ်ၼႆႉ မႂ်းႁူႉၼႃႇ မႂ်းၵေႃႈဝႃႈ မႂ်းပဵၼ်တူထႅင်ႈယဝ်ႉ ယႃႇပေယုမ်ႇလႃႇ ၽြႃး တြႃး သင်ႇၶႃႇၼႆႉ။ သထေးလူင်ၸရၢမ်း ၽီယွၵ်ႇ မႂ်းပႆႇယူႇႁိူၼ်းၵေႃႈၵႂႃႇ လိုပ်ႈပႅတ်ႈ ၽီၵေႃႈလႆႈပၢႆႈ ဢရိယႃႇလိုပ်ႈၼႆႉ ၽီလႆႈပၢႆႈ မီးတီႈယူႇၵေႃႈ ယွၼ်းတီႈၶုၼ်ၽီသီႇၼႃႈမိူင်း ၶုၼ်ၽီလူင်သီႇၼႃႈမိူင်းၵေႃႈဝႃႈ ႁဝ်းဢမ်ႇၸၢင်ႈလၢတ်ႈ မၼ်းပဵၼ်ဢရိယႃႇ ၵႂႃႇလၢတ်ႈတီႈၶုၼ်ဢိတ်း ႁဝ်းဢမ်ႇၸၢင်ႈၵႂႃႇလၢတ်ႈပၼ် ႁႂ်ႈမၼ်းၶိုၼ်းလႆႈၵႂႃႇယူႇၵႃႈႁိူၼ်းမၼ်း ၶွင်ၸရၢမ်း ပေႃးမၼ်းႁပ်ႉပဵၼ်ၸဝ်ႈႁိူၼ်းၼႆ ႁဝ်းၵေႃႈဢမ်ႇၸၢင်ႈႁဵတ်းႁိုဝ်ဝႃႈ ဢလူဝ်း ၸွႆႈဢိတ်းၶႃႈလႃႈ။ ၵေႃႈဢမ်ႇၸၢင်ႈၸွႆႈ ၶုၼ်ဢိတ်းဝႃႈ ပၼ်ၶူဝ်းလၢႆးလႆႈလႆႈယူႇ ဢေႃႈ ၸိူင်ႉႁိုဝ်ၶႃႈ ၸဝ်ႈ ငိုၼ်းၶမ်းမၼ်းဢၼ်လႆၵႂႃႇၼႂ်းၼမ်ႉၼၼ်ႉ မႂ်းၶိုၼ်းၵႂႃႇဢဝ်မႃးပၼ်ၶိုၼ်း ၸွင်ႇလႆႈလႆႈ။ ဢေႃႈ လႆႈဢေႃႈ။ ဢၼ်ၵႂႃႇမီးၼႂ်းသမုတ်ႉတရႃႇ ဢၼ်မီးၸဝ်ႈၸိူဝ်းၼၼ်ႉၵေႃႈ မႃးဢဝ်မႃးပၼ်ဢၼ်လိူင်လႄႈ ပေႃးမၼ်းၸူမ်းလႄႈ ယုမ်ႇၸႃႉႁပ်ႉမႂ်း။ ဢေႃႈ ၶႃႈလႆႈၶတ်းၸႂ်ၶႃႈ။ ၵႂႃႇဢဝ်ငိုၼ်းၶမ်းၼႂ်းသမုတ်ႉတရႃႇမႃး ၶိုၼ်းမႃးၵွင်ဝႆႉၽၢႆႇၼႃႈႁိူၼ်း သထေးလူင် ယွၼ်ႉၵူၼ်းၸိူဝ်းဢၼ်ၸိုၵ်းၼီႈမၼ်းၵႂႃႇၸိူဝ်းၼၼ်ႉၵေႃႈ မႃးၶိုၼ်းၵႂႃႇႁဵတ်းပၼ် ႁႂ်ႈၶဝ်ၶိုၼ်းမႃးတႅၼ်းတီႈလႄႈ ၸင်ႇဝႃႈ ဢေႃႈ လႆႈၶႃႈ လႆႈၶႃႈ။ ၽီတူဝ်ၼၼ်ႉၵေႃႈ ငိုၼ်းၶမ်းၵေႃႈ ဢဝ်မႃးပၼ်ႁႂ်ႈၵူၼ်းဢၼ်ထုၵ်ႇၼီႈ ၵူၼ်းၵႃႉဢၢၼ်ႇပၢၵ်ႇမၼ်းၼၼ်ႉ ၸိုၵ်းဢဝ်ၶူဝ်းၵူၼ်ႇသိၼ် သထေးလူင်ဢၼ်ၵႂႃႇၼၼ်ႉ ဢမ်ႇၶႂ်ႈမႃးတႅၼ်းၼၼ်ႉ ၽီၼႆႉႁဵတ်းႁိုဝ်ၵေႃႈဢမ်ႇႁူႉ ၵႂႃႇလိမ်ႇမႃးႁူဝ်ၸႂ်ၶဝ်ၸိူဝ်းၼၼ်ႉဝႃႈ။ ပေႃးၵႂႃႇလိမ်ႇမႃးႁူဝ်ၸႂ်ၶဝ် ၶဝ်ၼၼ်ႉၶုၵ်းၸႂ်လႆႈ သထေးၼၼ်ႉ ထႃႈပဵၼ် ပေႃးဢမ်ႇပဵၼ်လပ်းပဵၼ်ၼွၼ်းဝႃႈ ႁဝ်းၶႂ်ႈမိူဝ်းတႅၼ်းၼီႈမၼ်းဢိူဝ်ႈ ၶႂ်ႈမိူဝ်းတႅၼ်းၼီႈသထေးဢိူဝ်ႈၼႆ ၵူၼ်းၸိူဝ်းဢၼ်ၸိုၵ်းၵႂႃႇၸိူဝ်းၼၼ်ႉ ၶိုၼ်းမႃးတႅၼ်းၼီႈပဵၼ်မူတ်းမူတ်းဝႃႈ။ ၽီမဵဝ်းၼၼ်ႉၵေႃႈမီးဝႃႈ ၶႂ်ႈႁွင်ႉမႃးပၼ်တၵႃႇၵေႃႈ တင်းယၢမ်းၵျႃႉ မၼ်းၶႂ်ႈလႆႈၼႄႇ။ ပေႃးၼႆၵေႃႈ ၽီၵေႃႈၶိုၼ်းမႃးတွင်းပၢၼ် ၸဝ်ႈၶႃႈ ၼေႃႈ သထေးလူင်ၶႃႈ ၶႃႈလႆႈဝႃႈၽိတ်းၶႃႈ။ ဢၼ်ၵဝ်ၽၢၼ်ၵႂႃႇၼႆႉ မၼ်းၸိုဝ်ႈၵွပ်ႈပိူဝ်ႈၵဝ် လူလႆႈၽၢၼ်ၸိုဝ်ႈ လႆႈပဵၼ်ၸၢတ်ႈၵွၼ်ႇဝၼ်းလင်ၵဝ် ဢတိတ်ႈဝၼ်းလင်ၵဝ် ၵဝ်လႆႈဢဝ်ႁေႃႇၶဝ်ႈဝၼ်း တႆးၵေႃႉသိူင်ႇဝႆႉ ၼေႃႈ ၵူၺ်းၵႃႈ တၢမ်းၶမ်ႈမႃး တႆးၵေႃႉတွင်ႉမႆႈၼႃႇ မၼ်းၶိုၼ်းဢဝ်မႃးပၼ်ၶိုၼ်း ဢဝ် ပေႃးမၼ်းပၼ်ၶိုၼ်းလႆႈၵေႃႈ ယဝ်ႉလၢႆဢေႃႈ။ ႁဵတ်းလဵၼ်ႈပဵၼ်တႄႉၼေႃႈ ပဵၼ်ၼႆဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဵတ်းၼႆၵေႃႈ ဢရိယႃႇၶဝ်ၸဝ်ႈၼႆႉ လွင်ႈလူလွင်ႈတၢၼ်း ၸႂ်သတ်ႉထႃႇၶဝ် ၸႂ်ၶႂ်ႈၸႃႇၵၽိတ်းသွၼ်းၼၼ်ႉ မၼ်းမီးသေႇသေႇၼမ် မီးၼမ်ၵေႃႈမီးဢိတ်း မၼ်းမီးမႃး ႁဝ်းတေလႆႈပႆၸွမ်းသဵၼ်ႈတၢင်းၶဝ်ၸဝ်ႈ ၼႆႉႁွင်ႉဝႃႈ ဢႃႇသႃႇရဢရိယႃႇ ႁွင်ႉဝႃႈႁိုဝ်ၵေႃႈ မၢႆသွင် တသၼဢရိယႃႇ။ မၢႆသွင်ၼႆႉပဵၼ်သင်ၵေႃႈ တ သၼဢရိယႃႇၼႆႉ ပွင်ႇပဵၼ်တၢင်းႁၼ်ဢရိယႃႇၶဝ်ၸဝ်ႈ။ တၢင်းႁၼ်ၽႂ်။ ဢရိယႃႇၶဝ်ၸဝ်ႈၼႆႉ တၢင်းႁၼ်ၶဝ် တၢင်းႁၼ်ႁဝ်း ပုထုၸိၼ်ႇႁၼ်ၼႆႉ မၼ်းမိူၼ်ၵၼ်။ ပေႃးပဵၼ်ပုထုၸိၼ်ႇႁၼ်ၶိုၼ်းတူဝ်ၸဝ်ႈၵဝ်ႇတႄႉ မၼ်းတေဝႃႈပဵၼ်ၵဝ်မႂ်းၶိင်းၼၢႆး မၼ်းတေဝႃႈၸိူင်ႉၼႆ။ ဢရိယႃႇၶဝ်ၸဝ်ႈၼႆႉ ၶဝ်ၸဝ်ႈႁၼ်ပူၼ်ႉသၽေႃးပိၺ်ႇၺႃႇၼႆႉ ၶဝ်ႁၼ်ထိုင်သၽေႃးပရမတ်ႉဢိူဝ်ႈ။ ၶဝ်ႁၼ်ထိုင်သၽေႃးဢႃႈ ၶဝ်ႁၼ်ထိုင်သၽေႃးပရမတ်ႉၵႂႃႇဢိူဝ်ႈ။ ဢေႃႈ ပရမတ်ႉၼႆႉ မၼ်းပဵၼ်ရုပ်ႈၼၢမ်ႇၵူၺ်းၼေႃႈ၊ ပဵၼ်ၶၼ်ႇထႃႇႁႃႈပႃး၊ ပဵၼ်ဢႃႇယတၼ 12 ထၢတ်ႈ 18၊ မၼ်းပဵၼ်သၽေႃးဢၼိၸ်ႉၸ တုၵ်ႉၶ ဢၼတ်ႉတ၊ ပဵၼ်သၽေႃးပဵၼ်ပဵၼ်လုလု။ ဢရိယႃႇၶဝ်ၸဝ်ႈၼႆႉ ၶဝ်ႁၼ်ၸိူင်ႉၼႆ။ ဢၼ်ပုထုၸိၼ်ႇၼႆႉ ၸိုဝ်ႈဝႃႈပဵၼ်ၵဝ်မႂ်းၶိင်းၼၢႆးယိင်းၸၢႆး။ ႁဝ်းမႃးၶဝ်ႈပၢင်တြႃး ႁဝ်းမႃးထွမ်ႇတြႃး ဢၼ်သြႃႇသမႃးၶဝ်ၶေႃးပၼ်ဝႃႈ မၼ်းၸိုဝ်ႈၵဝ်မႂ်းၶိင်းၼၢႆးယိင်းၸၢႆး၊ မၼ်းလႆႈပဵၼ်သၽေႃးပရမတ်ႉ ပဵၼ်ရုပ်ႈၼၢမ်ႇသွင်ပႃးၵူၺ်း။ မိူဝ်ႈၼင်ႈတြႃးၼႆႉ ဢၼ်ႁဝ်းသႂ်ႇၸႂ်ႁဝ်းဝႃႈ ဢေႃႈ မၼ်းၸိုဝ်ႈၵဝ်မႂ်းၶိင်းၼၢႆးယိင်းၸၢႆး မၼ်းပဵၼ်ရုပ်ႈတြႃး ပဵၼ်ၼၢမ်ႇတြႃးၵူၺ်း ဢၼ်ဝႃႈၼႆႉၼႆႉ ႁဝ်းဢဝ်တၢင်းႁၼ်ဢရိယႃႇၶဝ်ၸဝ်ႈၼၼ်ႉ တၢင်းႁၼ်ၽႂ် ၼႆႉပဵၼ်တၢင်းႁၼ်မၢၼ်ႇမႅၼ်ႈ ဢရိယႃႇၶဝ်ၸဝ်ႈႁၼ်ထိုင်ငဝ်ႈမၼ်းၼၼ်ႉၼႃႇ။ ဢၼ်ပဵၼ်ပုထုၸိၼ်ႇၼႆႉ မၼ်းႁၼ်ပိူၵ်ႇၼွၵ်ႈၼႆႉ၊ ဢရိယႃႇၶဝ်ၸဝ်ႈႁၼ်ထိုင်ၼႂ်းမၼ်းၼႃႇ။ ဢေႃႈ ပဵၼ်သၽေႃးပရမတ်ႉၼႆႉ မၼ်းၵေႃႈပဵၼ်ပဵၼ်လုလု ပဵၼ်သၽေႃးလႃႉသီႇတူဝ် လႃႉသီႇတူဝ် ဢၼ်ႁွင်ႉဝႃႈ လုလႅဝ်လႅၵ်ႈလၢႆႈၼၼ်ႉ မၼ်းပဵၼ်သၽေႃးဢၼ်ၼႆႉၼႆ ဢရိယႃႇၶဝ်ၸဝ်ႈၼႆႉ ႁၼ်ထိုင်ၵၼ်ၼႆ။ တႄႉႁဝ်းမႃးႁဵတ်းၵၢၼ်တြႃး မႃးၶဝ်ႈတြႃးၵေႃႈ ႁဝ်းၵေႃႈတေလႆႈ ၽွင်းမိူဝ်ႈႁဝ်းၼင်ႈယႅၵ်ႉၵၢၼ်တြႃးၼၼ်ႉ ႁဝ်းၵေႃႈတေလႆႈဝႆႉၸႂ်ဝႃႈ ပဵၼ်ၵဝ်မႂ်းၶိင်းၼၢႆးယိင်းၸၢႆးႁႃႉ ပဵၼ်ရုပ်ႈၼၢမ်ႇႁႃႉ။ ရုပ်ႈၼၢမ်ႇဢၼ်ၼႆႉ မၼ်းၵိုမ်းႁႃႉ ပဵၼ်လုဝႃႈ။ မၼ်းပဵၼ်သၽေႃးပဵၼ်လုၵူၺ်း။ ႁဝ်းၵေႃႈၶတ်းၸႂ်ႁႃသၽေႃးပဵၼ်လုၼႆႉ ပွင်ႇဝႃႈၼႆႉပဵၼ် တသ်သၼဢရိယႃႇ။ ပဵၼ်ဢီႈသင်ၼေႃႈ။ ငဝ်ႈမၼ်းၼႆႉ မၼ်းပဵၼ်ရုပ်ႈၼၢမ်ႇၼၼ်ႉၼႃႇ။ ဢရိယႃႇၶဝ်ၸဝ်ႈႁၼ်ထိုင်ငဝ်ႈမၼ်းလႄႈ ၸဝ်ႈႁေႃးတြႃး ၸဝ်ႈတႅၵ်ႈၼႆႉ ဢဝ်လိၼ်လဵဝ် ပီႈၼွင်ႉၶဝ်တၢင်ႉယၢမ်း ၸွင်ႇႁူႉၸၵ်းဢႃႈ လိၼ်လဵဝ်။ လိၼ်လဵဝ်ၼႆႉ ႁဝ်းမႃးထုပ်ႉထုပ်ႉသၵ်ႉသၵ်ႉႁေ ႁဝ်းမႃးပၼ်ႇၼႆႉ လီလီငၢမ်းငၢမ်း ၼေႃႈ ပၼ်ႇဢဝ်ၼႃႇ မႃးႁဵတ်းၵေႃႉႁူဝ်မိူၼ်ၸိူင်ႉမၢၵ်ႇသၢင်းၽွင်း သမ်ႉသႂ်ႇႁူသွင်ဢၼ်ၼႆႉ သႂ်ႇၶဝ်သွင်ဢၼ်ၼႆႉ မီးၶေႃးဢွၼ်ႇလိူၼ်ႈမႃး မီးၼွၵ်ႇၼႆႉ ၼေႃႈ တေဢဝ်ၵၢၼ်းလေႃႉမႃးတၢင်ႇ မီးၼွၵ်ႇၼႆႉ ယဝ်ႉသမ်ႉမီးထႅင်ႈ ၵွင်းလင်ၼႆႉ လူင်းၵႂႃႇ မီးႁၢင်မၼ်းၼႆႉ မီးတူဝ်ၼႆႉ ပုင်ၼႆႉ တိၼ်သွင်ၶွၼ်ႈ ၽၢႆႇၼႃႈသွင်ၶွၼ်ႈ ၽၢႆႇလင်သွင်ၶွၼ်ႈၼႆႉ ပဵၼ်ႁၢင်ႈသင် ႁၢင်ႈဝူဝ်း။ ပီႈၼွင်ႉတၢင်ႉယၢမ်းလႅတ်းၼႆႉ လၢတ်ႈၼႆႉ ၸိူင်ႉၼႆ ပေႃးႁၼ်ဝႃႈပဵၼ်ႁၢင်ႈဝူဝ်းၼႆၼေႃႈ။ ပေႃးတူၺ်း ၽိုၵ်းၽၵ်းတူၺ်းၼွင်ၼႆႉၵေႃႈ ႁဝ်းဝႃႈပဵၼ်ႁၢင်ႈဝူဝ်း ပဵၼ်ႁၢင်ႈသင် ႁၢင်ႈဝူဝ်း။ ပေႃးတူၺ်းထိုင်ငဝ်ႈတႄႉတႄႉၼႆႉ ပဵၼ်လိၼ်လဵဝ် ပဵၼ်သင် လိၼ်လဵဝ် ဢၼ်ႁဵတ်းဝူဝ်းၼၼ်ႉၼႃႇ ႁဝ်းၶိုၼ်းမႃးထုပ်ႉထုပ်ႉပၼ်ႇပၼ်ႇၼႆႉ ၶိုၼ်းမႃးမိပ်ႇၵေႃႉႁူဝ်ဢွၼ်ႇမူၼ်းမူၼ်းၼႆႉ သူပ်းဢွၼ်ႇလႅမ်လႅမ်ၼႆႉ ႁဵတ်းၶေႃးဢွၼ်ႇမႃးဢိတ်းၼႆႉ ႁဵတ်းတူဝ်မိူၼ်ၸိူင်ႉ တေႃႇပလႅင်းၼႆႉ မီးႁၢင်ဢွၼ်ႇၵႂႃႇၼၼ်ႉၵူၺ်းၼႆႉ သမ်ႉမီးပိၵ်ႇဢွၼ်ႇသွင်ဢၼ်ၼႆႉ မီးတိၼ်ဢွၼ်ႇသွင်ၵႂႃႇ သမ်ႉပေႃးမီးၼႆႉ ႁၢင်ႈသင် ႁၢင်ႈၼူၵ်ႉ ဢၼ်ၼႆႉၵေႃႈ လႅတ်းလူၺ်ႈ ပဵၼ်ႁၢင်ႈသင်ၼေႃႈ ႁၢင်ႈၼူၵ်ႉၼႆႉ ပေႃးတူၺ်းတႄႉၵေႃႈ ပဵၼ်ႁၢင်ႈၼူၵ်ႉၵူၺ်းၵႃႈ ပေႃးတူၺ်းထိုင်ငဝ်ႈမၼ်းၼႆႉ ပဵၼ်လိၼ်လဵဝ်ၵူၺ်း ပဵၼ်ႁၢင်ႈၼႆႉ လိၼ်လဵဝ် ဢၼ်ႁဵတ်းဝူဝ်း ဢၼ်ႁဵတ်းၼူၵ်ႉၼၼ်ႉ ၶိုၼ်းမႃးပၼ်ႇပၼ်ႇထုပ်ႉထုပ်ႉယဝ်ႉ ၶိုၼ်းမႃးပၼ်ႇႁဵတ်းၵေႃႉႁူဝ်မူၼ်းမူၼ်း ဢၼ်ၼႆႉ ႁဵတ်းႁူ မီးတၢင်းၶၢင်ႈ ႁဵတ်းတႃ မီးတၢင်းၼႃႈၶူႈလင် မီးတၢင်းၼႃႈၽၢႆႇတႂ်ႈတႃ ႁဵတ်းၽၢႆႇတႂ်ႈၶူႈလင် မီးသူပ်း ႁဵတ်း မီးၵၢင်ဢွၼ်ႇၼႆႉ ၶေႃးၼႆႉ ႁူဝ်မၢၵ်ႇ ႁူဝ်ၶႅၼ်ဢွၼ်ႇၼႆႉ ပုင်ဢွၼ်ႇၼႆႉ လင်ၼႆႉ ၶၢင်သွင်ၶွၼ်ႈၼႆႉ မိုဝ်းသွင်ၶွၼ်ႈၼႆႉ ပဵၼ်ႁၢင်ႈသင် ႁၢင်ႈၵူၼ်း။ ၼႆႉ ပေႃးတူၺ်းငဝ်ႈၼႆႉ ပဵၼ်လိၼ်လဵဝ် ငဝ်ႈၼႆႉပဵၼ်ႁၢင်ႈ ၼႆႉ ဢရိယႃႇၶဝ်ၸဝ်ႈၼႆႉ ၶဝ်ႁၼ်ထိုင်ငဝ်ႈမၼ်းၼႃႇ ၶဝ်ဝႃႈပဵၼ် ၵဝ်မႂ်းၶိင်းၼၢႆးယိင်းၸၢႆးၼႆသေတႃႉ ဢရိယႃႇၼႆႉ ၶဝ်ႁၼ်ထိုင်ဝႃႈမၼ်းပဵၼ်ရုပ်ႈၼၢမ်ႇ ဢၼ်ၼႆႉ ပိူၼ်ႈႁၼ်ထိုင်ငဝ်ႈမၼ်းၼႆႉ ၸင်ႇၸႃႉ ႁဝ်းၵေႃႈၽိုၵ်းတူၺ်းၸိူင်ႉၼၼ်ၼႆ ပွင်ႇဝႃႈႁဝ်းၵေႃႈ ႁႂ်ႈလႆႈၶဝ်ႈပႃးၼႂ်း တသ်သၼဢရိယႃႇ ၶဝ်ႈဝႃႈၼၼ်လႄႈ မီးပၢင်တြႃးတီႈၸဝ်ႈၵလၢတ်ႈၼႆႉၶဝ် လိၼ်လဵဝ်ၼႆႉ မႃးသၵ်းသၵ်းထုပ်ႉထုပ်ႉယဝ်ႉ ႁဵတ်းၵေႃႉႁူဝ်မၼ်းၸဝ်ႈ မႃးသၵ်းပေႃးသႂ်ႇမၼ်း ၶဝ်သွင်ဢၼ် ႁူသွင်ဢၼ် မီးၶေႃးၼႆႉ မီးၼွၵ်ႈၼႆႉ မီးတူဝ်ၼႆႉ တိၼ်သီႇၶွၼ်ႈၼႆႉ မီးႁၢင်ၼႆႉ ပဵၼ်ႁၢင်ႈသင် ႁၢင်ႈဝူဝ်း ၶဝ်ၵေႃႈဝႃႈမႅၼ်ႈၼေႃႈ။ ငဝ်ႈၼႆႉ ပဵၼ်လိၼ်လဵဝ် ၶိုၼ်းမႃးပၼ်ႇႁဵတ်းၵေႃႉႁူဝ်ဢွၼ်ႇ မူၼ်းမူၼ်းၼႆႉ သူပ်းလႅမ်လႅမ် ၵေႃႈမီးတူဝ်ဢွၼ်ႇၼႆႉၵေႃႈ မိူၼ်တဝ်ႈပလႅင်းၼႆႉ မီးႁၢင်ဢွၼ်ႇၼႆႉ သမ်ႉမီးပိၵ်ႇသွင်ၶွၼ်ႈၼႆႉ သမ်ႉမီးတိၼ်ၼႆႉ သမ်ႉမေႃမိၼ်ၶိုၼ်ႈၽႃႉ ပဵၼ်ႁၢင်ႈသင် ႁၢင်ႈၼူၵ်ႉ ၶဝ်ၵေႃႈဝႃႈမႅၼ်ႈၵျႃႉ။ ၵေႃႈၸဝ်ႈၶိုၼ်းမႃးပၼ်ႇ ၶႂ်ႈၶဝ်ႁူႉႁၢင်ႈၵူၼ်းၼၼ်ႉၼႃႇ ၶႂ်ႈႁူႉႁၢင်ႈၼၼ်ႉ ၸဝ်ႈဝႃႈ ဢဝ်လိၼ်လဵဝ် ႁဵတ်းၼူၵ်ႉႁဵတ်းဝူဝ်းၼႃႇ ၶိုၼ်းမႃးထုပ်ႉထုပ်ႉထုပ်ႉ ပၼ်ႇပၼ်ႇဢဝ် ႁဵတ်းၵေႃႉႁူဝ်မၼ်း ႁဵတ်းႁူမီးၵၼ်ၼႆ တႃမီးၼႆ ၶေႃးၵၢင်းမီးၵႃႈၼႆႉ ႁူဝ်မၢၵ်ႇႁူဝ်ၶႅၼ်မီးၵႃႈၼႆႉ မိုဝ်းမီးသွင်ၽၼ်း တိၼ်မီးသွင်ၽၼ်း ပဵၼ်ႁၢင်ႈသင်ၼႆ ၽူႈၸဝ်ႈထၢမ်ၶဝ်ၵွၼ်ႇ ၵႂႃႇဝႃႈ ႁၢင်ႈၸဝ်ႈသူၶႃႈ။ ၵေႃႈမႅၼ်ႈၵေႃႈ ၶဝ်ဝႃႈၵၼ်ၼေႃႈ။ ၽိတ်းၵေႃႈ လူဝ်ႇၶဝ်ၶႂ်ႈၶဝ်ႁူႉၼႃႇ ဢဝ်မႃးယိပ်းတူဝ်ႁဵတ်းၼႆၼႆႉ ၶဝ်ၵေႃႈ ႁၢင်ႈၸဝ်ႈသူၶႃႈ။ ဢၼ်ႁဝ်းႁၼ်ထိုင်ဝႃႈ ပဵၼ်ရုပ်ႈၼၢမ်ႇၼႆႉ ပဵၼ်တသၼဢရိယႃႇ ပဵၼ်ယၢင်ႇၼေႃႈ။ ႁဝ်းၵေႃႈ လႆႈႁၼ် ၸွမ်းၼင်ႇဝႃႈ ထၢၼ်ႇထၢမ်မၼ်း ၶိုၼ်းပဵၼ်ပဵၼ်လူႉလူႉ ဢဝ်မႃးၼင်ႈတြႃး ပဵၼ်ဢရိယႃႇၶဝ်ၸဝ်ႈ မီးတၢင်းႁၼ်ၶဝ် ဢဝ်သႂ်ႇၸႂ်ဝႃႈ ဢေႃႈ မၼ်းၸိုဝ်ႈတူဝ်ၵဝ် မၼ်းၸဵပ်းမႃး ၵူၼ်ႈမႃး ၶိုၼ်ႈမႃးၵေႃႈ မၼ်းပဵၼ်မၢၵ်ႇမူင်ႈ ၼႂ်းဝၢင်းႁႃႉ ၼွၵ်ႈဝၢင်းႁႃႉ မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်းၵူၺ်း ၸဵပ်းၵေႃႈယဝ်ႉ ပဵၼ်ၼႆၵေႃႈယဝ်ႉ ဢဝ်ဝႆႉၸႂ်ဝႃႈ ႁဝ်းမႃးၸုၼ်ႉတူဝ် ပဵၼ်မၢၵ်ႇမူင်ႈၼွၵ်ႈဝၢင်း ဢၼ်ၼႆႉပဵၼ်တၢင်းႁၼ်ဢရိယႃႇၶဝ် ႁွင်ႉဝႃႈ တသၼဢရိယႃႇ ႁွင်ႉဝႃႈႁိုဝ်ၵေႃႈ မၢႆသၢမ် လိင်ႇၵဢရိယႃႇ မၢႆသၢမ်ၼႆႉ ပဵၼ်သင်ၵေႃႈ လိင်ႇၵၼႆႉ ပွင်ႇဝႃႈပဵၼ်ႁၢင်ႈၽၢင် ႁၢင်ႈၽၢင်ဢရိယႃႇ ပိူင်ၽၢင်ဢရိယႃႇၶဝ်ၵႂႃႇ။ ၸိူင်ႉၼင်ႇႁဝ်း ၸဝ်ႈၶဝ်ၼုင်ႈသၢင်ႇၵၢၼ်းမႃးၼႆႉ ဢၼ်ၼႆႉမၼ်းပဵၼ်လိင်ႇၵဢရိယႃႇ ပဵၼ်သင် မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉၼႆႉ ၵူႈသိုပ်ႇသိုပ်ႇ ၵူႈပၢၼ်ပၢၼ်မႃးၽၢႆႇၼႆႉ ဢၼ်ပဵၼ်ရႁၼ်းတႃႇၼႆႉ ၸွင်ႇမီးၼမ်မႃး မီးၼမ်မႃး။ ရႁၼ်းတႃႇၼၼ်ႉ ပိူၼ်ႈလႆႈၼုင်ႈၽႃႈလိူင်သၢင်ႇၵၢၼ်းၼႆႉ ဢႃႇယုၸွင်ႇလႆႈယူႇလႆႈထူၼ်ႈၸူဝ်ႈၵႂႃႇ။ ပေႃးၼုင်ႈၶူဝ်းၵူၼ်းႁိူၼ်းၼႆႉ မိူၼ်ၸိူင်ႉပႃႇႁိယႃႉၵေႃႈ လႆႈၼုင်ႈသၢင်ႇၵၢၼ်းၼႆႉၵေႃႈ မိူင်းပႆႇလႅင်း ၶဝ်ၸဝ်ႈလႆႈဢဝ်ၼိပ်ႉပၢၼ်ႇပႆလႄႈ တႃႇတေပဵၼ်ရႁၼ်းတႃႇႁေ ဢရိယႃႇၸၼ်ႉသုင်ႁေ ပိူၼ်ႈလႆႈယူႇၵႂႃႇ ဢႃႇယုထူၼ်ႈၸူဝ်ႈၵႂႃႇၼၼ်ႉၼႆႉ လႆႈၼုင်ႈသၢင်ႇၵၢၼ်းၼႃႇ လႆႈၼုင်ႈႁႃႉ။ ဢၼ်ၸဝ်ႈၶဝ်ၼုင်ႈသၢင်ႇၵၢၼ်းၼႆႉ ႁဝ်းဢဝ်ပိူင်ၽၢင်ဢၼ်လႂ် ပဵၼ်ပိူင်ၽၢင် လိင်ႇၵဢရိယႃႇ ပဵၼ်ၼင်ႇၼေႃႈ ပဵၼ်သမုတိဢရိယႃႇ ပေႃးမၼ်းတၢင်ႇတူဝ်ဢရိယႃႇသင်ႇၶႃႇၼၼ်ႉၼေႃႈ မၼ်းတၢင်ႇတူဝ်ဢရိယႃႇသင်ႇၶႃႇၼႆႉ ဢၼ်ႁဝ်းမႃးၼုင်ႈ မႆႈၽႃႈလိူင်သၢင်ႇၵၢၼ်းၼႆႉ မၼ်းပဵၼ်လိင်ႇၵဢရိယႃႇ မၼ်းၵႅတ်ႇၶႄဝႆႉပၼ်ၵိလေႇသႃႇ မၼ်းပဵၼ်ဢၼ်ၵႅတ်ႇၶႄႁႄႉၵင်ႈၵိလေႇသႃႇ ဢရိ သင်ႇၶႃႇၼႆႉ ႁွင်ႉဝႃႈ ဢရႁတ်ႉတသၼႆႉလႄႈ မၼ်းပွင်ႇဝႃႈ ပဵၼ်ၸွမ်ပိဝ်ရႁၼ်းတႃႇၶဝ် ပဵၼ်ၼင်ႇၼေႃႈ ပဵၼ်ၸွမ်ပိဝ်ရႁၼ်းတႃႇၶဝ် ဢၼ်ဝႃႈၼၼ်ႉ ၶဝ်ၸဝ်ႈပွင်ပေႉသိုၵ်းၵိလေႇသႃႇၵွၼ်ႇ ပွင်ပေႉသိုၵ်းသင် ပွင်ပေႉသိုၵ်းၵိလေႇသႃႇ တီႈမိူင်းသီႇႁူဝ်ႇၼၼ်ႉ မီးၸဝ်ႈၶဝ်ၼႂ်းၵျွင်းထိူၼ်ႇလိင်ႈ ၶဝ်ၸဝ်ႈၼၢင်းၼၼ်ႇတႃႇၼႆႉ ၼၢင်းယိင်းၵူၼ်းၽၢၼ်ၵေႃႉ မႃးလူႇသၢင်ႇၵၢၼ်းပၼ်ၶဝ်ၸဝ်ႈ ၶဝ်ၸဝ်ႈၼုင်ႈသၢင်ႇၵၢၼ်းၼၼ်ႉဢေႃႈ ၼင်ႇႁိုဝ်မၼ်းၼၢင်းတေမီးၽွၼ်းလီ ႁဝ်းတေႁဵတ်းသင် ႁဝ်းၸဝ်ႈလႂ်တေႁဵတ်းၸိူင်ႉႁိုဝ် သႂ်ႇတိုဝ်းသၢင်ႇၵၢၼ်းပိူၼ်ႈၼႆႉ ဢေႃႈ ၶႃႈမႄႈတေယွၼ်းၼႆ ၼုင်ႈၼႆ ဢဝ်ၼင်ႇတြႃးၶႃႈ ၶႃႈမႄႈယွၼ်းဢဝ်လိူၼ်ႁႂ်ႈပဵၼ်ရႁၼ်းတႃႇ မၼ်းၵေႃႈၼုင်ႈၼႆ လိူၼ်ၶတ်းၸႂ်ပဵၼ်ရႁၼ်းတႃႇ တေဢဝ်ၶိုၼ်းမႃးဢၢပ်ႈၶိုၼ်း ထႅင်ႈၸဝ်ႈၶႃႈဢဝ် 15 ဝၼ်း ၼင်ႈပဵၼ်ရႁၼ်းတႃႇဝႃႈ 15 ဝၼ်း ၶိုၼ်းမႃးဢၢပ်ႈၶိုၼ်း ၶႃႈဢဝ် 10 ဝၼ်း မႃးၼုင်ႈၵႂႃႇ 10 ဝၼ်းၼႆႉ ၶတ်းၸႂ်တြႃးပဵၼ်ရႁၼ်းတႃႇ ၶႃႈဢဝ် 5 ဝၼ်း ထႅင်ႈပႃးမႃးၼုင်ႈ 5 ဝၼ်း ၶႃႈမႄႈဢဝ် 2 ဝၼ်းပၢႆၶိုင်ႈ ထႅင်ႈပႃး ၶႃႈဢဝ် 2 ဝၼ်း ၶႃႈဢဝ် 1 ဝၼ်း ၵေႃႈမႃးယွၼ်းၼုင်ႈ မႃးယွၼ်းၼုင်ႈၵၼ်ၼၼ်ႉ တြႃးၵေႃႈၸႂ်လီ မၼ်းၵေႃႈပဵၼ်ရႁၼ်းတႃႇၵႂႃႇတင်းၵျွင်း ထိုင်လႆႈဢွၵ်ႇဝႃႇမႃး ၶဝ်ၸဝ်ႈဢဝ်ၸွမ်း ဢဝ်ဢသၢင်ႇၵၢၼ်းၶဝ်ၸဝ်ႈၼႆႉ ပူၵ်းဝႆႉတီႈလၵ်းတုင်းၶဝ်ၼၼ်ႉ ၸဝ်ႈၶမ်းမႃးႁၼ်ႁဵတ်းသင် သူၸဝ်ႈဢဝ်ၽႃႈၵဝ်ႇၽႃႈယွၵ်းလူင် ပၢႆႉဝႆႉ ပူၵ်းဝႆႉၼိူဝ်လၵ်းၸွမ်တုင်းၶဝ်ၼၼ်ႉၼႆႉ ၸင်ႇဢဝ်တုင်းမိူင်းႁဝ်းၼေႃႈ ဢလၢမ်ႇမိူင်းႁဝ်းၼၼ်ႉ ပူၵ်းၵႃႈလႃႇၸဝ်ႈ ဢလၢမ်ႇဝၢၼ်ႈမိူင်းႁဝ်းမီးလူး တၵႃႇၸဝ်ႈၶမ်း ဢၼ်ၼၼ်ႉမၼ်းပဵၼ်ၸွမ်ပိဝ်ရႁၼ်းတႃႇ ဢရႁတ်ႉတၸၼႆႉ ပဵၼ်ၸွမ်ပိဝ်ရႁၼ်းတႃႇ ၵွင်ႇပေႉၵိလေႇသႃႇ ႁဝ်းၼႆႉ ၼုင်ႈမႆႈၽႃႈလိူင်သၢင်ႇၵၢၼ်း ဢၼ်ၼႆႉလႄႈ ၶတ်းၸႂ်တြႃးၼႆႉ ဢွင်ႇၵိလေႇသႃႇ ဢွင်ႇသိုၵ်းၵိလေႇသႃႇ ၼႂ်းတူဝ်မူတ်းလႄႈ ႁဝ်းယွင်ႈၵုင်ႇၼႂ်းဝၼ်းပရၼႃႇၼႆႉ ဝၼ်းပဝရၼႃႇၼႆႉ ႁဝ်းၼႆႉႁဵတ်းပဵၼ်ၸွမ်ပိဝ်ႁဝ်း ၸွမ်ပိဝ်ပဝရၼႃႇႁဝ်း ၼႆ ၸဝ်ႈၶမ်းၼႆႉ ၶုၵ်းဝႆႉၵမ်းလဵဝ် ၶွင်ဝႃႈ သၢင်ႇၵၢၼ်းၼႆႉ မၼ်းပဵၼ်ဢရႁတ်ႉတၸ မၼ်းပဵၼ်ၸွမ်ပိဝ်ရႁၼ်းတႃႇ ၸဝ်ႈမႃးၼုင်ႈၼႆႉ ႁဝ်းဢဝ်ပိူင်ၽၢင်ဢရိယႃႇလႄႈ ႁွင်ႉဝႃႈ လိင်ႇၵဢရိယႃႇ ႁွင်ႉဝႃႈၼေႃႈ ဢၼ်ၼႆႉပဵၼ်လိင်ႇၵဢရိယႃႇ ၸိူင်ႉၼင်ႇၸဝ်ႈၶဝ်ၶဝ်ၼုင်ႈၵေႃႈ မၼ်းၵေႃႈပဵၼ်လိင်ႇၵဢရိယႃႇ ယေႃးၵီႇၶဝ်မႃးၶဝ်ႈၵၢၼ်တြႃး ပူႇသိၼ်ၼၢႆးသိၼ်ၶဝ်မႃး ႁပ်ႉသိၼ် ၵမ်သိၼ် ၼွၼ်းၵျွင်း ယေႃးၵီႇမႃးၶဝ်ႈၵၢၼ်တြႃးၼႆၵေႃႈ တေထၢမ်တူၺ်း ယေႃးၵီႇၶဝ်မႃးၶဝ်ႈတြႃးၼႆႉ မႃးႁပ်ႉသိၼ်ၼႆႉ ယေႃးၵီႇၶဝ်ၸွင်ႇၼုင်ႈမႃးႁွတ်ႈၶျွတ်ႉဝႃႈ ၼုင်ႈလူင်းႁွတ်ႈၶျွတ်ႉၼေႃႈ ၼုင်ႈမႃးသိူဝ်ႈၶူဝ်းယေႃးယေႃး ၼုင်ႈသိူဝ်ႈၽိူၵ်ႇဢွၼ်ႇၼႆႉ ပႃးၽႃႈပၢႆႉ ယေႃးၵီႇၼႆႉ ၼုင်ႈသိၼ်ႈယေႃးၵီႇ ၼုင်ႈၽႃႈၽူၼ်ၶူဝ်းၶၢဝ် ၸိူဝ်းၼႆႉၼႆႉ ပွင်ႇဝႃႈ ႁဝ်းဢဝ်လိင်ႇၵဢရိယႃႇ ဢဝ်ပိူင်ၽၢင်ဢရိယႃႇၶဝ်ၸဝ်ႈ ဢဝ်ႁၢင်ႈ ပိူင်ႁၢင်ႈဢရိယႃႇၶဝ်ၸိူဝ်းၼႆႉ မၼ်းၵႃႈၵႃႈဝႃႈဝႃႈ ၶဝ်ၼုင်ႈ မီးႁၢင်ႈၵေႃႈ ၶဝ်ၼုင်ႈ ၵတ်းၵတ်းယဵၼ်ယဵၼ်ၸိူဝ်းၼၼ်ႉၵေႃႈ ႁဝ်းမႃးတူၺ်း လိင်ႇၵဢရိယႃႇၼႆႉ ၸိူဝ်းသူယၢမ်ႈႁူႉၵႃႈ ၼၢင်းယသေႃးၼႆႉ သင်ယၢမ်ႈႁူႉ မေးၼေႃႇလွင်းၽြႃးပဵၼ်ၸဝ်ႈၼၼ်ႉ ၼၢင်းယသေႃးထရႃႇ မၼ်းၼၢင်းၼၼ်ႉၼႆႉၵေႃႈ ဝၢႆးသေဝႃႈ ဝႆႉၵႃႈၸဝ်ႈမၢၵ်ႇထၢၼ်ႈမူၼ်း ဝၢႆးသေဝႃႈ မၼ်းငိၼ်းၶၢဝ်ႇငၢဝ်းလီ သၼ်ႇၼဢမၢတ်ႈ မႃးမွၵ်ႇၶိုၼ်းၼႆႉ ၸဝ်ႈၶုၼ်ၸၢႆးႁဝ်း မၼ်းၸဝ်ႈဢမ်ႇၼုင်ႈၶူဝ်းႁၢင်ႈၶူဝ်းႁေႃယဝ်ႉ ၼုင်ႈမႆႈၽႃႈလိူင်သင်ႇၵၢၼ်းယဝ်ႉ ၶူဝ်းႁွႆႈၶူဝ်းတိုဝ်းၸိူဝ်းၼႆႉၵေႃႈ မၼ်းၸဝ်ႈဢမ်ႇၼုင်ႈႁၢင်ႈႁေမဵဝ်းယဝ်ႉ ၶူၼ်ႁူဝ်ၸဝ်ႈၵေႃႈပၢတ်ႇပႅတ်ႈယဝ်ႉ ၵူၺ်းၼုင်ႈၽႃႈလိူင်သင်ႇၵၢၼ်းလူၺ်ႈ မၼ်းၸဝ်ႈတီႈသုင်ၵေႃႈဢမ်ႇၼွၼ်းဢဝ် ၵူၺ်းၼွၼ်းတီႈတဵင်ႈၵူၺ်းၼႆ ငိၼ်းၶၢဝ်ႇၸိူင်ႉၼႆ ၼၢင်းယသေႃးၵေႃႈ ဢူၼ်ႈၼႂ်းၸႂ်မၼ်းဝႃႈ ဢေႃႈ ၵဝ်ၼႆႉပဵၼ်ၵူၼ်းထႅမ်သၢင်ႈပႃႇရမီႇ ၸွမ်းမၼ်းၸဝ်ႈလူင် ၸိူင်ႉၼင်ႇမၼ်းၸဝ်ႈ ဢမ်ႇၼုင်ႈ ၶူဝ်းလဵၼ်းၶူဝ်းလၢႆး ၶူဝ်းၽူႈၶူဝ်းၽေး ၵဝ်ၵေႃႈဢမ်ႇၼုင်ႈဢဝ်ၼႆ မၼ်းၼၢင်းၵေႃႈ တႅပ်းတတ်းၸႂ်မၼ်း မၼ်းၼၢင်းၵေႃႈယူႇၼႂ်းႁေႃ မၼ်းၵေႃႈၼုင်ႈ ၽႃႈယွမ်ႉၵႅၼ်ႇလၢင်းၼမ်ႉၽၢတ်ႇၵူၺ်း ၼုင်ႈသင်ႇၵၢၼ်းၼႆႉ မၼ်းၼၢင်းၼုင်ႈၼႆႉ သႅင်သီပဵၼ်သင်ႇၵၢၼ်း ဢၼ်ယွမ်ႉၵႅၼ်ႇလၢင်းၼၼ်ႉ ဢၼ်ၼႆႉမၼ်းဢဝ်ပိူင်ၽၢင်ဢရိယႃႇၼႆႉ ပဵၼ်လိင်ႇၵဢရိယႃႇ ပဵၼ်သင် ၼႆႉပဵၼ်လိင်ႇၵဢရိယႃႇယူႇ။ မၼ်းၼၢင်းဝႆႉၼုင်ႈ သိူဝ်ႈၶူဝ်းယူဝ်းယူဝ်းယူႇၼႂ်းႁၢင်ႈၼႂ်းႁေႃ ၼုင်ႈဢၼ်ၸိူဝ်းပိူၼ်ႈၼုင်ႈ မႃးမႃးမီးမီး ၽေႃးၶျွတ်ႉၽေႃးၶျႅတ်ႉၼၼ်ႉ မၼ်းၼၢင်းၼုင်ႈ ၵူႈၼွၼ်းတီႈသုင်ၵေႃႈ မၼ်းၼၢင်းၼွၼ်း မၼ်းၼၢင်းၵေႃႈၼွၼ်းတီႈတႅင်ႇ တီႈပိုၼ်ႉ တီႈလိၼ်ၸိူဝ်းၼႆႉၵူၺ်း။ ၼႆႉမၼ်းဢဝ်ႁၢင်ႈ လွင်ႈယူႇလွင်ႈသဝ်း ဢရိယႃႇၶဝ်ၸဝ်ႈ ယူႇသဝ်းၼႆႉ ႁဝ်းၵေႃႈမႃးယူႇသဝ်းၸွမ်းပိူၼ်ႈ ဢရိယႃႇၶဝ်ၸဝ်ႈ မႃးၵမ်သိၼ်ၼွၼ်းၵျွင်းၼႆႉ ႁဝ်းၵေႃႈ ၽၢတ်ႇႁိူၼ်းၽၢတ်ႇယေး ၼိုင်ႈၵႅပ်ႉၼိုင်ႈၵမ်း မႃးယူႇတီႈၵၢၼ်တီႈၵျွင်း မႃးၶဝ်ႈတြႃးၸိူဝ်းၼႆႉ ပွင်ႇဝႃႈႁဝ်းဢဝ်ပိူင်ၽၢင်ဢရိယႃႇၼႆႉ လိင်ႇၵဢရိယႃႇ ႁွင်ႉဝႃႈ လိင်ႇၵဢရိယႃႇ ၼႆႉ ႁဝ်းၵေႃႈမႃးဢဝ်ဢရိယႃႇ ပိူင်ၽၢင်ဢရိယႃႇၶဝ်ၸဝ်ႈ မႃးယူႇသဝ်း ၶဝ်ၵႂႃႇ ၶဝ်ၸဝ်ႈပႆ ၶဝ်ၸဝ်ႈၼင်ႈ ဢဝ်ဢရိယႃႇၶဝ်ၸဝ်ႈၼႆႉ ပိူၼ်ႈၸဝ်ႈၼင်ႈတြႃးၸိူင်ႉၼႆ ႁဝ်းၵေႃႈမႃးၽိုၵ်းၼင်ႈၸွမ်း ၶဝ်ၸဝ်ႈၼင်ႈၶႆႇၵူတ်ႇၸိူင်ႉၼႆ ၼင်ႈၶုပ်ႉၶဝ်ႇၸိူင်ႉၼႆ မိုဝ်းၼႆႉဝႆႉၸိူင်ႉၼႆ တိၼ်ၼႆႉဝႆႉၸိူင်ႉၼႆ မၢႆတွင်းလူမ်းၶဝ်ႈလူမ်းဢွၵ်ႇၸိူင်ႉၼႆ ဢဝ်ၺၢၼ်ႇယႅၵ်ႉတူၺ်းတြႃးၼႂ်းတူဝ်ဢရိယႃႇၶဝ်ၸဝ်ႈ ႁဵတ်းၼႆၵႂႃႇ ႁဵတ်းၼႆပႆ ႁဵတ်းၼႆယူႇ ႁဵတ်းၼႆၵိၼ် ၼႆ ႁဝ်းမႃးဢဝ်ၸွမ်း ဢၼ်ၶဝ်ၸဝ်ႈ ယူႇသဝ်းႁဵတ်းသၢင်ႈႁၢင်ႈပွင်ၼၼ်ႉ ႁဝ်းမႃးႁဵတ်းၸွမ်းၼႆႉ ၼႆႉပွင်ႇဝႃႈ ႁဝ်းၸိူဝ်းၼႆႉၵေႃႈ ပဵၼ်လိင်ႇၵဢရိယႃႇ။ ပဵၼ်သင် လိင်ႇၵဢရိယႃႇ လိင်ႇၵဢရိယႃႇ။ မီးပွၵ်ႈၼိုင်ႈဝႃႈ ၼေႃႇလွင်းၽြႃးပဵၼ်ၸဝ်ႈ ပဵၼ်လိင်းလူင်တူဝ်ၼိုင်ႈ တူဝ်ယႂ်ႇယႂ်ႇၵၼ်ၵူၼ်းဢဝ်ၼႆႉ တီႈထိူၼ်ႇၼၼ်ႉ လိင်းၼေႃႇလွင်းၸဝ်ႈယူႇၼႆႉ သမ်ႉမီးပိတ်ႉၸေႇၵပုတ်ႉထ 500 မႃးယူႇဝႆႉ။ လိင်းတူဝ်ၼႆႉၵေႃႈ လႆႈႁၼ် ၸဝ်ႈပိတ်ႉၸေႇၵပုတ်ႉထၶဝ် ယူႇသဝ်းပႆသၢင်ႈ ႁဵတ်းသၢင်ႈႁၢင်ႈပွင် ပႆၸုၵ်းၼင်ႈၼွၼ်းၼႆႉ လိင်းတူဝ်ၼႆႉႁၼ်ၼႆႉ မၼ်းၵေႃႈၼပ်ႉယမ်ဝႆႉ။ ၶွင်ၶဝ်ၸဝ်ႈမီးဢိၼ်ႇတရႄႇ ပဵၼ်ဢရိယႃႇရႁၼ်းတႃႇတင်း 500 လွင်ႈယူႇလွင်ႈသဝ်းၼႆႉၵေႃႈ ၼိမ်လီ ၼင်ႈတြႃး ၽႃႇဝၼႃႇတြႃး သူင်ႇမဵတ်ႉတႃႇၼႆႉ လိင်းတူဝ်ၼႆႉႁၼ်ၼႆႉ မၼ်းၵေႃႈ ဢဝ်မၢၵ်ႇမႆႉမၢၵ်ႇတွၵ်ႇဢၼ်ၼႆႉ မႃးလူႇၶဝ်ၸဝ်ႈ။ ၶဝ်ၸဝ်ႈၸိူဝ်းၼႆႉၵေႃႈ ဢေႃႈ လိင်းၼႆႉၵေႃႈ ပဵၼ်လိင်းႁူႉၼႆ မေႃလိင်းလီၼႆ ၶဝ်ၵေႃႈ ႁပ်ႉဢဝ်တၢင်းလူႇမၼ်းၼႆႉ လိင်းၵေႃႈၸူမ်းလႆႈမႃး သင်ၵေႃႈ မၼ်းမႃးလူႇပၼ်ၸဝ်ႈၶဝ်။ မိူၼ်ၼၼ် ၸဝ်ႈပိတ်ႉၸေႇၵပုတ်ႉထ 500 ၼႆႉ ဢႃႇယုသင်ႇၶႃႇရၶဝ်ၸဝ်ႈ သမ်ႉမူတ်းဢဝ်၊ ဢႃႇယုၶဝ်မူတ်းဢဝ် ဢသၢၵ်ႈၶဝ်မူတ်းဢဝ်ၼႆ ၶဝ်ၸဝ်ႈမိူဝ်းမီးမိူဝ်းလွႆၵၼ်ႇထမႃႇတၼႆႉ ႁဝ်းမိူဝ်းဢဝ်ၼိပ်ႉပၢၼ်ႇပႅတ်ႈမူတ်းယဝ်ႉ။ တီႈထိူၼ်ႇၼၼ်ႉၵေႃႈ မီးဢရိယႃႇၶဝ်ၸဝ်ႈယူႇသဝ်းထိူၼ်ႇၵေႃႈ မိူၼ်ၼၼ် တီႈထိူၼ်ႇၶဝ်ၼၼ်ႉ ရသေႉ 500 သမ်ႉၽႅဝ်မႃး၊ ရသေႉမႂ်ႇ 500 ၽႅဝ်မႃး၊ ဢဝ်ၽႅဝ်မႃး ရသေႉမႂ်ႇ 500 ၽႅဝ်ထိုင်မႃးၵေႃႈ လိင်းတူဝ်ၼႆႉၵေႃႈ မႃးတူၺ်း ဢေႃႈ မႃးထႅင်ႈၸုမ်းၼိုင်ႈယဝ်ႉႁေ ၸဝ်ႈထွတ်ႈၸဝ်ႈမျၢတ်ႈၶဝ် မႃးထႅင်ႈၸုမ်းၼိုင်ႈယဝ်ႉၼႆ။ ၵေႃႈလိင်းတူဝ်ၼႆႉ မႃးတူၺ်းႁၼ် လွင်ႈယူႇသဝ်းၵိၼ်သၢင်ႈ ရသေႉၸိူဝ်းၼႆႉ တင်းပိတ်ႉၸေႇၵပုတ်ႉထ 500 ဢၼ်ယူႇၵႂႃႇမိူဝ်ႈပုၼ်ႉၼၼ်ႉ မၼ်းမိူၼ်ၵၼ်ႁေဢိတ်းဝႃႈ တိုၼ်းပိူင်ႈၵၼ်ၽႃႉလႆႈလီဝႃႈ လိင်းတူဝ်ၼႆႉတူၺ်း တီႈၼႆႈ ပေႃးယူႇၸွမ်းသၽႃႇဝၼႆႉ ၼေႃႈ ပေႃးမႃးယူႇၼႂ်းၵျွင်းၼႆႉ ပေႃးလူင်းၵႂႃႇ ပေႃးမႆႈၼႆ ႁဝ်းၵႂႃႇတီႈ တႃႈၼမ်ႉၼႆႉ ႁဝ်းၵႂႃႇႁဵတ်းသင်၊ ပေႃးမႆႈၼႆ ႁဝ်းၵႂႃႇဢၢပ်ႇၼမ်ႉ ႁႂ်ႈၵတ်းယဵၼ် ၸွင်ႇၸႂ်ႈ။ ပေႃးၶိင်ႇၵတ်းမႃး ဢလူဝ်း ႁဝ်းသွၼ်ႉသိူဝ်ႈၵေႃႈ ဢမ်ႇပႆႇသင်လႆႈလီၵေႃႈ ႁဝ်းၵေႃႈသႂ်ႇၾႆးဢွမ်ႇ ၸွင်ႇၸႂ်ႈ။ ၵူၺ်းၵႃႈ ရသေႉ 500 ၼႆႉ သမ်ႉဢမ်ႇၸႂ်ႈၸိူင်ႉၼၼ်။ ၶဝ်ၸိူဝ်းၼႆႉ သမ်ႉႁဵတ်းသင်၊ ပေႃးမႆႈ သမ်ႉဢွမ်ၾႆး၊ ပေႃးၵတ်း သမ်ႉဢၢပ်ႇၼမ်ႉ။ ပေႃးမႆႈၵေႃႈႁဵတ်းသင်၊ ပေႃးၵတ်း ဢၢပ်ႇၼမ်ႉ။ ႁဵတ်းသင်လႄႈ ၶဝ်သမ်ႉႁဵတ်းၸိူင်ႉၼႆ၊ ၶဝ်ဢမ်ႇပၼ်ၸႂ်ၶဝ်ၶျၢမ်းသႃႇ။ ၶဝ်ၶႃတူဝ်ၶဝ် ၶဝ်ငိၼ်းသႄႉၶႃတူဝ်ၶဝ်။ ပေႃးၶဝ်ပၼ်တူဝ်ၶဝ်ယူႇလီလီငၢမ်းငၢမ်းၼႆ ၸႂ်ၵိလေႇသႃႇၼႆႉ တေဢွၵ်ႇမႃး၊ ၸႂ်ၶႂ်ႈၵဵဝ်ႇၸွမ်း ဢႃႇယုင်ႇၵၢမ်ႇၵုင်ႇၼႆႉ တေဢွၵ်ႇမႃး ၶဝ်ဢမ်ႇပၼ်ဢွၵ်ႇ။ ပေႃးမႆႈ ဢမ်ႇၽႆး၊ ပေႃးၵတ်း ဢၢပ်ႇၼမ်ႉ။ ပေႃးသၼ်ႇယူႇတိၼ်တိၼ်ၵၢင် ပေႃးလေႃႇၵၼ်ၵေႃႉၵေႃႉ ၵႂႃႇတိုၵ်ႉဢၢပ်ႇၼမ်ႉၼႆ ပေႃးပဵၼ်ႁႅင်းၵတ်းၼႃႇ ပေႃးသၼ်ႇတိၼ်တိၼ်ၼႆ မၼ်းတၼ်းဝူၼ်ႉလွင်ႈဢႃႇယုင်ႇၵၢမ်ႇၵုင်ႇၼႆ ၶဝ်ႁဵတ်းၼႆ ၶႃပဵၼ်ၵိလေႇသႃႇၶဝ်ယူႇၽိတ်း။ ပေႃးမႆႈၼႆၵေႃႈ မႆႈၼႃႇၵေႃႈ ၵႂႃႇဢွင်ႇၽႆးၼႆ ၶႅၼ်းတုၵ်ႉၶလႃႈ။ ၸႂ်ၼႆႉတုၵ်ႉၶၼႆၵေႃႈ မၼ်းတၼ်းၵႂႃႇဝူၼ်ႉဢႃႇယုင်ႇၵၢမ်ႇၵုင်ႇသင်ၼႆၵေႃႈ ၼႆၵေႃႈ ၵိလေႇသႃႇၶဝ်တေယူတ်း ၶဝ်ယုမ်ႇၸိူင်ႉၼႆဝႃႈ ပေႃးမႆႈ ဢွင်ႇၽႆး၊ ပေႃးၵတ်း ဢၢပ်ႇၼမ်ႉ၊ ပေႃးမႆႈ ၵတ်းၼမ်လႃႈ၊ ပေႃးမႆႈ ၵတ်းၵေႃႈ ၶဝ်ယူႇလၢႆ တေႃႇတႃႇၸေးၵၼ်ၼိုင်ႈ လႅၼ်ႈတေႃႇမီးလမ်းၵၼ်ၼိုင်ႈ ယူႇလၢႆ ပေႃးဝႅၼ်ၶၢမ်ႈတုၵ်ႉၶေႇၵၼ်ၼႆလႄႈ ၵမ်ႈၽွင်ႈၵေႃႈ လဵၼ်ႈမၢၵ်ႇၶုမ်ၼၼ်ႉၼႃႇ၊ လဵၼ်ႈမၢၵ်ႇၵဵပ်း လဵၼ်ႈမၢၵ်ႇၶုမ် လဵၼ်ႈမၢၵ်ႇၶုမ်ၵႆႇ ၸိူဝ်းၼၼ်ႉ ပဵၼ်တၢင်းလဵၼ်ႈၸိူဝ်းၼႆႉ ၶဝ်ၵေႃႈပွၵ်ႈ ယႃႇပၼ်ယူႇလၢႆၼၼ်ႉၼႃႇ။ ပေႃးမႆႈတီႈလဵဝ်လႆႈ ပၼ်ၶဝ်လဵၼ်ႈၾဵတ်ႉပုၵ်ႉလႆႈ တေလႆႈဝႃႈ ၶဝ်တိုၼ်းယူႇလၢႆၼၼ်ႉၼႃႇ၊ မႆႈဢွင်ႇၽႆးၵတ်းဢႃႈၼႃႇ၊ ပေႃးမႆႈၵတ်းၵေႃႈ ဢွင်ႇၶၢမ်ႈတုမ် ဝႅၼ်ၶၢမ်ႈတုမ် လဵၼ်ႈမၢၵ်ႇၶၢမ်ႇမၢၵ်ႇမိမ်း လဵၼ်ႈမၢၵ်ႇၶုမ်ၵႆႇ လဵၼ်ႈမၢၵ်ႇၵဵပ်း ၸိူင်ႉၼႆ ယူႇလၢႆၵေႃႈ လိင်းတူဝ်ၼႆႉမႃးႁႃ ၼႆၵေႃႈ ဢူဝ်ႈ တၢင်းယူႇၶဝ်ၼႆႉ ပဵၼ်လႅပ်ႈဢိတ်းဢိတ်းဢေႃႈၼေႃႈ၊ သတိမေႃၽႅပ်ႉလူင်း မွႆႈလူတ်ႇမွႆႈၵၢင်ယၢဝ်း ႁႂ်ႈပၢၵ်ႇၶွၼ်ႈတဝ်ႈ ႁႂ်ႈဢဝ်လူင်းမွႆႈမူင်းမွႆႈသင် မၼ်းလႅပ်ႈဢိတ်းဢိတ်းဝႃႈ။ လိင်းတူဝ်ၼႆႉ တူၺ်းႁၼ်ၼႆႉ မၼ်းထုၵ်ႇၸႂ်မၼ်း မၼ်းယၢမ်ႈႁၼ် ဢရိယႃႇၶဝ်ၸဝ်ႈယူႇသဝ်းမႃး ၵူႈပွၵ်ႈၼႆႉ ပိူၼ်ႈယူႇသဝ်းၼိမ်လီ ၸွၼ်းၸွၼ်းလီ ၼပ်ႉယမ် တီႈလဵဝ်မႃးႁၼ်ၼႆႉ မၼ်းမီးတီႈလီၼပ်ႉယမ်ဢိတ်းဢိတ်း။ လိင်းၵေႃႈ မၼ်းသမ်ႉမေႃလၢတ်ႈၵႂၢမ်းၵူၼ်း၊ ၸွင်ႇလႆႈမေႃလၢတ်ႈ၊ မေႃလၢတ်ႈ။ မၼ်းၵေႃႈၶိုၼ်းမိူဝ်းၼိူဝ်လွႆ မိူဝ်းႁၼ်ၼိူဝ်ထမ်ႈ တီႈၸဝ်ႈပိတ်ႉၸေႇၵပုတ်ႉထလူင်ယူႇၼၼ်ႉ သမ်ႉၵႂႃႇႁၼ်သၢင်ႇၵၢၼ်းၽိုၼ်ၼိုင်ႈၵိုတ်းဝႆႉ၊ သမ်ႉႁၼ်သပိတ်ႈဢွၼ်ႇလုၵ်ႈၼိုင်ႈၵိုတ်းဝႆႉ။ လိင်းတူဝ်ၼႆႉၵေႃႈ ဢဝ်သပိတ်ႈသၢင်ႇၵၢၼ်းၼႆႉ လူင်းလွႆမႃး၊ ပေႃးမႃးၽႅဝ်ၸမ်တီႈႁိမ်းၸဝ်ႈရသေႉ 500 ၼၼ်ႉၼႆၵေႃႈ လိင်းၼႆႉမႃးၵီႈသၢင်ႇၵၢၼ်းၼႆႉ မႃးဝဵၼ်းသၢင်ႇၵၢၼ်း ၼုင်ႈသၢင်ႇၵၢၼ်းၼၼ်ႉၵူၺ်းၵၼ်။ လိင်းၼုင်ႈသၢင်ႇၵၢၼ်းမႃးတူၺ်းဢဝ် ၼႂ်းတႃမၼ်းလႃႈ တေႁၼ်ပဵၼ်ၸိူင်ႉၼႆဝႆႉ။ ၸွင်ႇဢၢပ်ႈမီးဝႆႉဝႆႉၵေႃႈဝႃႈ လိင်းၼုင်ႈသၢင်ႇၵၢၼ်းၼႆႉ ႁွပ်ႇသပိတ်ႈၼႆႉ ပႆလွႆးလွႆး ပႆလွႆးလွႆး ၶဝ်ႈမႃးၼႂ်းၵႄႈၵၢင် ရသေႉလူၼ်းၸိူဝ်းၼၼ်ႉၼႃႇ ၼေႃႈ ရသေႉလူၼ်းလူၼ်းၸိူဝ်းၼၼ်ႉၼႃႇ ပေႃးၶႃႈလိင်းတူဝ်ၼႆႉပႆမႃး ၼိမ်လီၸွၼ်ႉၸွၼ်ႉ ယၢင်ႈယဝ်ႉယၢင်ႈ ယုၵ်ႉဢဝ်ယၢင်ႈဢဝ် တမ်းဢဝ်ယုၵ်ႉဢဝ် ယၢင်ႈဢဝ်တမ်းၼႆ ဢၼ်ၼႆႉလိင်းမႃးႁဵတ်းၼႆ ၶဝ်ၼႆႉပဵၼ်လိင်ႇၵဢရိယႃႇ ပဵၼ်ၼင်ႇ ပႆလွႆးလွႆး သတိလွႆးလွႆး ပႆမႃး ၵႂႃႇၼင်ႈၼႆၵေႃႈ ၼင်ႈၶႆႇၵူဝ်လႆႈသပိတ်ႈ ဢွၼ်တၢင်းၼႃႈၶၢင်ႈ ၼင်ႈၶႆႇၵူဝ်လႆႈလပ်းတႃ လီငၢမ်းငၢမ်း ရသေႉလူၼ်းၼၼ်ႉ မႃးႁၼ် ဢွၼ်ၵၼ်တဵၵ်းတွင်ႉတဵၵ်းသႂ်ႇ ၶူဝ်း ဢူဝ်း လိင်းလူၼ်းလူင်သမ်ႉ ၼိမ်ပေႃးထၢင်ႇၸဝ်ႈၵမ်ႇမထၢၼ်းၼႆႉ ၼႆဝႃႈ ၵဝ်မႃးတူၺ်း မႃးတူၺ်း တဵၵ်းတွင်ႉတဵၵ်းသႂ်ႇၶူဝ်းဢႃႈ။ ယႃႇသေဢွၼ်ပၢင်ႇ မိူဝ်ႈလႂ်သြႃႇလူင်ႁဝ်းၵႂႃႇၼႆႉ လႅၼ်ႈၼႆႉ မိူဝ်ႈလႂ်သြႃႇလူင် ၽႃႇသြႃႇလူင်ႁဝ်းၶႃႈ လိင်းလူင်တူင်ႇ လိင်းတူၼ်းလူင်တူင်ႇ လူင်လူင်သၢင်ႇၵၢၼ်းၼႆႉ မႃးလီၶႂ်ႈၶူဝ်ၼႃႇ သြႃႇၵႂႃႇတူၺ်းၶႃႈလႃႈ ၵမ်းမႃးၵုမ်ႇတၼ်းႁၼ် ၵူဝ်ပၢႆႈၶဝ်ႈထိုင်ၼႃႇၶိုၼ်းၼေႃႈ မႃးၼင်ႈယူႇတႂ်ႈတူၼ်ႈမႆႉႁိမ်းႁဝ်းၶႃႈ ၵႂႃႇတူၺ်းၶႃႈ။ သြႃႇလူင်ၶဝ်ၵေႃႈ လူင်းမႃးတူၺ်း ၵေႃႈမႃးႁၼ် လိင်းတူဝ်ၼႆႉ မၼ်းၼင်ႈၼႆၵေႃႈ ၼင်ႈတြႃးလီလီငၢမ်းငၢမ်း မၼ်းလုၵ်ႉၵႂႃႇၼႆၵေႃႈ လုၵ်ႉၸုၵ်းႁေ လီလီငၢမ်းငၢမ်း မၢတ်ႈတြႃးႁေ မၼ်းပႆၼႆၵေႃႈ ဢဝ်သတိဢွၼ်ႇ ယုၵ်ႉဢဝ်ယၢင်ႈဢဝ်တမ်းဢဝ် ယုၵ်ႉဢဝ်ယၢင်ႈဢဝ်တမ်း ၵႂႃႇဢၼုပသ်သၼႃႇသတိပထၢၼ်ႇၼႆႉ ၵႂႃႇၼွၼ်းၼႆၵေႃႈ ၼွၼ်းၸွမ်းပိတ်ႉၸေႇၵပုတ်ႉထၶဝ် ၼွၼ်းၶီႈၵႅင်ႈၽၢႆႇၶႂႃၼၼ်ႉၼႆ ၶဝ်ၸိူဝ်းၼၼ်ႉၼႆႉ ယႃႇသေၼႆႉၵေႃႈ တူၺ်းသြႃႇလူင်ၶဝ်ၼႆႉ လႅၼ်ႈလႅၼ်ႈ တပႄးၵေႃႈ လိင်းတူဝ်ၼႆႉ မၼ်းမေႃလၢတ်ႈၵႂၢမ်းလႄႈ မၼ်းႁဵတ်းၼႄႁဝ်းဢၼ်ၼႆႉ ၵႃႈၵွၼ်ႇတွၼ်းဢွၼ် တီႈထိူၼ်ႇဢၼ်ၼႆႉၵေႃႈ ယၢမ်ႈငိၼ်းဝႃႈ ယၢမ်ႈမီးပိတ်ႉၸေႇၵပုတ်ႉထ 500 ယူႇၵႂႃႇၼႆ လိင်းလူင်တူဝ်ၼႆႉ ဢသၢၵ်ႈယၢဝ်းလႄႈ မၼ်းတေၶိုတ်းဢၼ်ၼႆႉ မၼ်းတေလႆႈႁၼ် ၶဝ်ၸဝ်ႈၸိူဝ်းၼၼ်ႉ ႁဵတ်းၼႆယူႇၵႂႃႇ ႁဵတ်းၼႆသဝ်းၵႂႃႇ ႁဵတ်းၼႆၵႅင်ႉ ႁဵတ်းၼႆၵမ်ၼႆ လိင်းတူဝ်ၼႆႉ မၼ်းမေႃလၢတ်ႈၵႂၢမ်းၵေႃႈ မၼ်းသွၼ်ႁဝ်းဢၼ်ၼႆႉ တပႄးၵဝ် ပေႃးၼႆ ၸိူဝ်းသူၵေႃႈ ဝႃႈၸိူင်ႉၼႆၵေႃႈ ႁဝ်းယႃႇပေယူႇၸိူင်ႉၼင်ႇ ယႃႇသေလူၼ်းၼႆဢေႃႈ။ မႆႈဢွင်ႇပႆ ၵတ်းဢၢပ်ႇၼမ်ႉ ဝႅၼ်ၶၢမ်ႈတုမ် ယႃႇပေႁဵတ်းဢေႃႈ။ လိင်းႁဵတ်းၸိူင်ႉႁဝ်းႁဵတ်းၸိူင်ႉၼၼ်ၼႃႇ။ ဢဝ်လိင်းႁဵတ်းသြႃႇ ဢဝ်သင်ႁဵတ်းသြႃႇ။ လိင်းၼင်ႈတြႃးၵေႃႈ ၶဝ်ၵေႃႈၼင်ႈ၊ ဢေႃႈ လိင်းႁဵတ်းၼႆၼင်ႈ ၶဝ်ၵေႃႈၼင်ႈၸွမ်း၊ လိင်းႁဵတ်းၼႆပႆ ၶဝ်ၵေႃႈပႆၸွမ်း၊ ၶဝ်ႁူႉ ဢရိယႃႇပုတ်ႉသီႇပႃး လိင်းႁဵတ်းၼႆ ၶဝ်မူတ်းဢႃႈ။ ၼၼ်ႉပဵၼ်လိင်ႇၵဢရိယႃႇ။ ပဵၼ်ၼင်ႇၵေႃႈ ၶဝ်ၵေႃႈယူႇသဝ်းၵၼ် ၼိမ်တူဝ်ၼိမ်ၸႂ်၊ ပေႃးတူဝ်ၼိမ်ၵေႃႈ ၸႂ်ၵေႃႈၼိမ်မႃး။ ၸႂ်ၼိမ်မႃး။ ပေႃးတူဝ်ၼိမ်ၵေႃႈ ၸႂ်ၵေႃႈၼိမ်မႃး။ မိူၼ်ၸိူင်ႉႁဝ်းသႂ်ႇၼမ်ႉၼႂ်းၵွၵ်းၼႃႇ၊ ၵွၵ်းၼႆႉ မိူၼ်ၸိူင်ႉတူဝ်ႁဝ်း၊ ၼမ်ႉၼႆႉ မိူၼ်ၸိူင်ႉၸႂ်ႁဝ်းၼေႃႈ။ ပေႃးၵွၵ်းၼႆႉၼိုင်ၵေႃႈ ၼမ်ႉၼႂ်းၼႆႉ ၸွင်ႇၼိုင်ဢႃႈ။ ပေႃးၵွၵ်းၼႆႉၼိမ်ၵေႃႈ ႁိုင်မႃး ၼမ်ႉၼႂ်းၵွၵ်း ၸွင်ႇၼိမ်ၵႂႃႇ၊ ၼိမ်ၵႂႃႇ။ ၶဝ်ၸဝ်ႈၵေႃႈ တူဝ်ၼိမ် ၸႂ်ၼိမ် ၵေႃႈ ၸိမ်ႈၺၢၼ်ႇၵေႃႈ မီးမႃး။ ယသေႉ 500 ၸိူဝ်းၼႆႉၵေႃႈ ၶဝ်ၵေႃႈယၢမ်ႈမီးပႃႇရမီႇမႃး သွင်သၢင်ႇၶေႇပၢႆသႅၼ်ၵမ်ႇၽႃႇၼင်ႇၵဝ်ႇလူး။ ၵွပ်ႈၼႆလႄႈ ၶဝ်ၸဝ်ႈၵေႃႈ ၶုၵ်းၶူၼ်ႉဝူၼ်ႉႁၼ် ဢေႃႈ ၼႂ်းတူဝ်မၼ်ႈၵိုမ်း ၵေႃႈ ၶဝ်ၸဝ်ႈတင်း 500 ၵေႃႈ ပဵၼ်ပိတ်ႉၸေၵပုတ်ႉထၵႂႃႇ။ ပဵၼ်ယွၼ်ႉပိူဝ်ႈလိင်း ပဵၼ်ယွၼ်ႉပိူဝ်ႈႁင် ႁဵတ်းၼႆၵေႃႈ လိင်းၵေႃႈတူၺ်း ပေႃးၶဝ်ၸဝ်ႈပဵၼ်ပိတ်ႉၸေၵပုတ်ႉထယဝ်ႉၼႆၵေႃႈ ၶဝ်ၵေႃႈမႃးၶုၵ်းၶူၼ်ႉတူဝ်ၶဝ်ဢႃႈ။ ဢေႃႈ ႁဝ်းၼႆႉ ဢမ်ႇၸႂ်ႈယသေႉၵေႃႈမႆႈ၊ ႁဝ်းပဵၼ်ပိတ်ႉၸေၵပုတ်ႉထၼေႃႈ။ ပေႃးၶဝ်ၶိုၼ်းၶုၵ်းၶူၼ်ႉတူၺ်းတူဝ်ၶဝ် သင်ႇၶႅင်ႇၶိုၼ်းတူဝ်ၶဝ်ၼႆၵေႃႈ မွႆလူၼ်ႇမွႆၵၢင်ႈ ၶူၼ်ႁူဝ်ယၢဝ်းၵႂႃႇၸိူဝ်းၼၼ်ႉ ၶႃလွမ်ႉၵႂႃႇမူတ်းႁင်းၵူၺ်းမႃးလႃႈ၊ ၽႃႈလိူင်သင်ႇၵၢၼ်းၵေႃႈ ဝဵၼ်းမႃးႁင်းၵူၺ်းယဝ်ႉ။ မေႃႁူဝ်ၽႅပ်ႉ တုၵ်ႉတုၵ်ႉတၵ်ႉတၵ်ႉၼၼ်ႉၵေႃႈ မဵဝ်းပဵၼ်ၸိူင်ႉပိူင်ၽၢင် ရႁၢၼ်းဢရိယႃႇၶဝ်ၸဝ်ႈၵႂႃႇ။ ၵမ်းလဵဝ်ၼႆႉ လိင်းၵေႃႈၸူမ်း မႄႈၵေႃႈၶဝ်ႈထိူၼ်ႇၵႂႃႇ။ ဢေႃႈ ၶဝ်ၸဝ်ႈၼႆႉၵေႃႈ မၼ်းလႆႈမိူၼ်တင်းဢၼ်ၸဝ်ႈ 500 ၼၼ်ႉ မၼ်းၵေႃႈၼပ်ႉယမ် လီလီငၢမ်းငၢမ်း ၵႂႃႇႁႃမၢၵ်ႇမႆႉမၢၵ်ႇတွၵ်ႇ ႁႂ်ႈမႃးလူႇတၢၼ်း ၸဝ်ႈပိတ်ႉၸေၵပုတ်ႉထပၢင်ႇၸိူဝ်းၼႆႉ 500 ၼႆႉ မႃးလူႇမႃးတၢၼ်းပႅင်း မၼ်းပဵၼ်လႆႈဢိူဝ်ႈ။ ယွၼ်ႉလိင်းတူဝ်ၼႆႉ မၼ်းၵေႃႈထဝ်ႈမႃးၼႃႇ မၼ်းယူႇလီၼႆၵေႃႈ ၸဝ်ႈပိတ်ႉၸေၵပုတ်ႉထၵေႃႈ လုမ်းလႃးမၼ်းၼႃႇ ဝႆႉမိူၼ်ၸိူင်ႉသြႃႇသမႃး ႁႂ်ႈလုမ်းလႃး ဢဝ်လုၵ်ႈဢဝ်ၼွၼ်း ပၼ်မၼ်းၵိၼ်တၢင်းၵိၼ်ဢွၼ်ႇ မၢၵ်ႇမႆႉဢွၼ်ႇ ႁႃမႃးပၼ်မၼ်းၼႆႉ မၼ်းၵေႃႈယူႇလႆႈ လိင်းတူဝ်ၼႆႉၵေႃႈ ၸိုဝ်ႈဢဝ်တၢႆၵႂႃႇလႄႈ။ ဝႃႈလိင်းၼႆႉတၢႆၼႆၵေႃႈ ပိတ်ႉၸေၵပုတ်ႉထဝႃႈ ပဵၼ်ၼိုင်ႈပဵၼ်မၼ်းပဵၼ်သတ်း ဢယိင်ႇတိရိတ်ႉသၢၼ်ႇၵေႃႈ ပဵၼ်သြႃႇႁဝ်းယဝ်ႉ ၸွင်ႇၸႂ်ႈႁႃႉ ဢမ်ႇၸႂ်ႈ။ မၼ်းၼႄပၼ်ႁၢင်ႈၽၢင် လိင်ႇၵႃႇဢရိယႃႇပၼ် ၶဝ်ၸဝ်ႈၼႆႉ ယသေႉ 500 ၵေႃႈႁႃမႃး ၽိုၼ်းၼမ်ႉသႃႇ ၼိုင်ႈပႃးၼိုင်ႈလႅမ်ႈ ၵေႃႈႁႃမႃးႁေၵေႃႈ ဢဝ်မႃးၵွင် ႁဵတ်းၵွင်လူဝ်ႇ လီလီငၢမ်းငၢမ်း ဢဝ်ၶၢပ်ႈတူဝ်လိင်းၼႆႉ တၢင်ႇသႂ်ႇၼၼ်ႉၼႆႉ ၶဝ်ၸုတ်ႇၾႆးပဵၼ် သၢင်းၵဵဝ်ႇ ၶဝ်ၾႆးၵေႃႈ လုပ်ႇလိင်းဢၼ်ၼၼ်ႉၵိုတ်းဝႆႉၵေႃႈ ၶဝ်ၸဝ်ႈဢဝ်ႁဵတ်းၵွင်းမူးႁေၵေႃႈ ပဵၼ်တီႈဢိင်မိူင်းၵိူဝ်းလီဝႆႉ ၼႆၼႂ်းပိုၼ်းၼႆႉ ဝႃႈမႃးၸိူင်ႉၼႆ။ ႁဝ်းဝႃႈဢၼ်လိင်း ႁဵတ်းသၢင်ႈႁၢင်ႈၵွင်ၼႄၼႆႉၼႆႉ လႆႈဝႃႈပဵၼ်လိင်ႇၵဢရိယႃႇ ပဵၼ်ဢီႈသင် တႄႇဝႃႈ သူၵေႃႈ ႁဝ်းမႃးယူႇသဝ်း ၼႂ်းသိၼ်ၼႂ်းထမ်းၵေႃႈ လွင်ႈၵႂႃႇလွင်ႈပႆ လွင်ႈၵိၼ်လွင်ႈယႅမ်ႉၵေႃႈ မီးသတိၸွမ်းၼႆႉ ပွင်ႇဝႃႈႁၢင်ႈၼႆ ႁဝ်းၽိုၵ်းႁႂ်ႈပဵၼ်ၸွမ်းလိင်ႇၵဢရိယႃႇ ႁႂ်ႈပဵၼ်ၸွမ်းႁၢင်ႈ ပႆၸုမ်းၼင်ႈၼွၼ်း သတိၵွၼ်ႇ ပုၼ်ႈၽွၼ်းတၢၼ်ႇလႆႈမၢၵ်ႇၼႆ ႁဝ်းပႆၵေႃႈယဝ်ႉ ၸုမ်းၵေႃႈယဝ်ႉ ၼင်ႈၵေႃႈယဝ်ႉ ၼွၼ်းၵေႃႈယဝ်ႉ လူဝ်ႇမီးသတိၵိုၵ်းတူဝ် ယႃႇပေလိုမ်း သတိဢၼ်ၼႆႉ ယႃႇပေလိုမ်း ၼင်ႈတြႃးၵေႃႈ ယႃႇပေလိုမ်း လူဝ်ႇမီးသတိၵိုၵ်းတူဝ် ၼႆႁႂ်ႈပေႃးပဵၼ်ဢရိယႃႇ လိင်ႇၵႃႇဢရိယႃႇ ဢရိယႃႇၶဝ်ၸိူဝ်းၼၼ်ႉ ပိူၼ်ႈမီးသတိၵိုၵ်းတူဝ်သေႇသေႇၼၼ်ႉၼႃႇ။ ၶိုဝ်းႁဝ်းၵေႃႈ ၼင်ႇႁိုဝ်ယႃႇပေလူင် ယႃႇပေလိုမ်း မီးသတိၵိုၵ်းတူဝ်ၼၼ်ႉၼႆၵေႃႈ ႁႂ်ႈလႆႈၽိုၵ်း ႁႂ်ႈလႆႈပဵၼ်လိင်ႇၵႃႇဢရိယႃႇ ႁႂ်ႈလႆႈပဵၼ်ဢၼ်ဝႃႈ မၢႆသီႇၼႆႉ တတ်ႉသၼဢရိယႃႇ မၢႆသီႇၼႆႉပဵၼ်ဢၼ် မၢႆသီႇၼႆႉပဵၼ် ပတိဝေႇထဢရိယႃႇ မၢႆသီႇၼႆႉပဵၼ်ဢၼ် ပတိဝေႇထဢရိယႃႇၼၼ်ႉ ပွင်ႇဝႃႈ ပဵၼ်ဢရိယႃႇၸႅတ်ႈၸႅတ်ႈ ပဵၼ်ဢၼ်ၼေႃႈ ဢၼ်လႆႈမၵ်ႉလႆႈၽူဝ်ႇၵႂႃႇၼၼ်ႉ သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇ သၵတႃႇၵႃႇမိမၵ်ႉၺၢၼ်ႇၽူဝ်ႇၺၢၼ်ႇ ဢၼႃႇၵႃႇမိမၵ်ႉၺၢၼ်ႇၽူဝ်ႇၺၢၼ်ႇ ဢရႁတ်ႉတမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ဢၼ်လႆႈတြႃးတႄႉတႄႉလႄႈ ဢၼ်ပဵၼ်လူႉသုတ်းၼႆႉလႄႈ ပဵၼ်ဢရိယႃႇၵႂႃႇၼၼ်ႉၼႆႉ လႆႈႁွင်ႉဝႃႈ ပတိဝေႇထဢရိယႃႇ ႁွင်ႉဝႃႈဢၼ်ၼေႃႈ ဢၼ်ႁဝ်းမႃးၶဝ်ႈၵၢၼ်တြႃးၼႆႉၵေႃႈ ဢၼ်ႁဝ်းမႃးၵျၢင်ႉၵမ်ၸွမ်း ဢႃႇသရဢရိယႃႇလႄႈသင် ဢၼ်ႁဝ်းမႃးယၵ်ႉႁၼ်ႁူႉၸွမ်း လိင်ႇၵႃႇဢရိယႃႇ ပဵၼ်ၼင်ႇၶဝ်ၸဝ်ႈႁၼ်ပဵၼ်လူႉၼၼ်ႉလႄႈသင် လိင်ႇၵႃႇဢရိယႃႇ ပဵၼ်ၼင်ႇၶဝ်ၸဝ်ႈယူႇသဝ်း ႁဝ်းၵေႃႈယူႇသဝ်း ၽိုၵ်းၵမ်ၸိူဝ်းၼင်ႇဢရိယႃႇၶဝ်ၸဝ်ႈ ၵႂႃႇၵႂႃႇပႆပႆ ၼင်ႈတြႃး ၸုၵ်းတြႃး ၼွၼ်းတြႃး ပႆတြႃး ၸိူဝ်းၼၼ်ႉၼႆႉ ႁဝ်းၵေႃႈၽိုၵ်းၵျၢင်ႉၵမ်ၸွမ်းၶဝ် ၸိူဝ်းပဵၼ်လိင်ႇၵႃႇဢရိယႃႇ ၸိူဝ်းၼၼ်ႉၼႆႉၵေႃႈ ပဵၼ်ပုၼ်ႈတႃႇႁၢင်ႈ ပေႃးၼႆၸိုင် တႃႇတေလႆႈပဵၼ်ပတိဝေႇထဢရိယႃႇ တႃႇတေလႆႈပဵၼ်ၼေႃႈ ၼႃႇ ပေႃးပဵၼ်ပတိဝေႇထဢရိယႃႇၵႂႃႇၼၼ်ႉလႄႈ ၸတုဢပႃႇယိၸ ဝိပမုတ်ႉတေႃး ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ၸွင်ႇလွတ်ႈၼႃႇ လွတ်ႈၼႃႇ လွတ်ႈ ၶႂ်ႈၵႂႃႇၵေႃႈ မၼ်းၸၢင်ႈလႆႈၵႂႃႇ။ ဢၼ်ၼႆႉ မၼ်းပဵၼ်လွင်ႈလွတ်ႈလႅဝ်း ဢရိယႃႇၶဝ်ၸဝ်ႈ ပေႃးပဵၼ်ပတိဝေႇထဢရိယႃႇ လႆႈၵႂႃႇၼိုင်ႈမၵ်ႉၼိုင်ႈၽူဝ်ႇၼႆၵေႃႈ မၼ်းပေႃးလီၸူမ်းၼႃႇယဝ်ႉ။ ႁဝ်းမႃးၵိူတ်ႇဢုပ်ႉထူပ်းၺႃးၼႂ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆႉ သင်။ ပေႃးပဵၼ်ပတိဝေႇထဢရိယႃႇယဝ်ႉၼႃႇ ဢၼ်ပဵၼ်သေႃးတႃႇပၼ်ႇၼႆၵေႃႈ ပိူၼ်ႈလူႉႁၢႆတၢႆၵႂႃႇ ၼႂ်းၸၢတ်ႈပၢၼ်သေႃးတႃႇပၼ်ႇၼႆၵေႃႈ ၶႂ်ႈမႃးမိူင်းၵူၼ်းၵေႃႈ တေမႃး ၵေႃႈၼပ်ႉတေႃႇမီး ၵေႃႈပိူၼ်ႈမိူဝ်းၸၢမ်ႇပူၺ်မိူင်းၽီႁေ ၵေႃႈၸဵတ်းၽဝၸဵတ်းၸၢတ်ႈႁေ ၵေႃႈမၼ်းၵူႈထိုင်ပႅတ်ႇၸၢတ်ႈ ယဝ်ႉၵေႃႈၶိုၼ်ႈမိူဝ်းမိူင်းသၢင်ႁေၵေႃႈ ယူႇတီႈမိူင်းသၢင်ႁေၵေႃႈ ပိူၼ်ႈၵေႃႈၶဝ်ႈၼိပ်ႉပၢၼ်ႇဢႃႈ။ ပေႃးပဵၼ်သၵတႃႇၵၢမ်ႇၼႆၵေႃႈ မၼ်းၵေႃႈမႃးလႆႈၼႂ်းၶူင်းၵႃႇမၼႆႉ ပွၵ်ႈလဵဝ်ၵူၺ်းၼေႃႈ။ ၶူင်းၵႃႇမၼၼ်ႉ ပဵၼ်ဝႃႈမိူင်းၵူၼ်းႁိုဝ် ၼၼ်ႉၵေႃႈမိူင်းၽီႁိုဝ် ၵႂႃႇၸၢမ်ႇပွၵ်ႈလဵဝ်ၵူၺ်းဢႃႈ။ ယဝ်ႉၵေႃႈၶိုၼ်ႈမိူင်းသၢင် ၵေႃႈပဵၼ်သၢင်ဢရိယႃႇႁေၵေႃႈ ပိူၼ်ႈၶဝ်ႈၼိပ်ႉပၢၼ်ႇဢႃႈ။ ပေႃးပဵၼ်ဢၼႃႇၵၢမ်ႇၼႆၵေႃႈၼေႃႈ ပတိဝေႇထဢရိယႃႇ ပေႃးပဵၼ်ဢၼႃႇၵၢမ်ႇၼႆၵေႃႈ တၢႆသေၵႂႃႇမိူင်းၵူၼ်းၵေႃႈ ငရၢႆးၵေႃႈပိူၼ်ႈၵႂႃႇ ဢပႄႇသီႇတီႈၵေႃႈၵႂႃႇ မိူင်းၵူၼ်းၵေႃႈမႃး မိူင်းၽီၵေႃႈမႃး ပူၼ်ႉၼၼ်ႉၵႂႃႇ ၵႂႃႇၽႅဝ်ၶူင်းသုတ်ႉတဝႃႇသႁႃႈၽုင်ႇၼႆႉ ပဵၼ်ၶူင်းဢရိယႃႇၸဵတ်းၸဵတ်းၼၼ်ႉ ပဵၼ်ဢရိယႃႇမူတ်းမူတ်းဢႃႈ။ သၢင်ႈၶူင်းသုတ်ႉတဝႃႇသႁႃႈၽုင်ႇၼၼ်ႉၼႆႉ ပဵၼ်ဢရိယႃႇဢၼႃႇၵၢမ်ႇမူတ်းမူတ်းဢႃႈ။ ပဵၼ်ဢၼ်မူတ်းမူတ်း မီးလေႃးၽ မီးတေႃးသ ပဵၼ်ၶူင်းဢရိယႃႇ ၸၼ်ႉဢၼႃႇၵၢမ်ႇတင်းသဵင်ႈဢႃႈ။ သၢင်ႈၶူင်းၼၼ်ႉတင်းမူတ်းၼႆႉ မိူဝ်ႈပဵၼ်သၢင်ႈဢၼႃႇၵၢမ်ႇၼႆႉၵေႃႈ တြႃးမိူဝ်းသုတ်းလႆႈ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ မိူင်းသၢင်ၼႆႉၵေႃႈ ပိူၼ်ႈၶဝ်ႈၼိပ်ႉပၢၼ်ႇ ၼႆႉပဵၼ်ပတိဝေႇထဢရိယႃႇ။ သင်ဝႃႈပဵၼ်ရႁၼ်းတႃႇ ၸၢတ်ႈၼႆႉပဵၼ်ရႁၼ်းတႃႇယဝ်ႉၼႆၵေႃႈ ၼၼ်ႉလႄႈ ပေႃး ပူတ်းပႅတ်ႈၶၼ်ႇထႃႇယဝ်ႉ သဵင်ႈၸူဝ်ႈသုတ်းပၢၼ်ၵႂႃႇၵေႃႈ ပိူၼ်ႈဢဝ်ၼိပ်ႉပၢၼ်ႇၵႂႃႇတင်းၸၼ်ႉၼေႃႈ။ ဢၼ်ၼၼ်ႉလႄႈ မိူင်းၵူၼ်းၵေႃႈၵႂႃႇ မိူင်းၽီမိူင်းသၢင်ၵေႃႈၵႂႃႇယဝ်ႉ။ ပိူၼ်ႈထုၵ်ႇယိၼ်းယဵၼ်ၼႆႉ ႁွတ်ႈထိုင်ၼိပ်ႉပၢၼ်ႇတီႈၶတ်းယဵၼ်ယဝ်ႉ သၼ်ႇတိသုၶယဝ်ႉ။ ဢၼ်ၼႆႉပဵၼ်ဢရိယႃႇ ပတိဝေႇထဢရိယႃႇၼႆႉၼေႃႈ။ သူၵေႃႈဝႃႈ ဢၼ်ၼၼ်ႉမႃးၵမ်သိၼ်ၼွၼ်းၵျွင်းၼႆႉသင် ဢၼ်ၼၼ်ႉမႃးၶဝ်ႈၵၢၼ်တြႃးၼႆႉသင်ၼႆႉ ပိူင်လူင်မၼ်းတႄႉ လူဝ်ႇႁႂ်ႈလႆႈပဵၼ်ပတိဝေႇထဢရိယႃႇၼၼ်ႉၼေႃႈ။ လူဝ်ႇႁႂ်ႈပဵၼ်ၼေႃႈ။ ၼႆႉဢွၼ်ၵၼ်ၶတ်းၸႂ်ၵျၢင်ႉၵမ်တြႃးၵႂႃႇ။ မိူဝ်ႈၼင်ႈတြႃးၵေႃႈ ယႃႇပေဝႃႈပဵၼ်ၵဝ်မႃးၶိင်းၼႃႇယိင်းၸၢႆး ဝႆႉၸႂ်ဝႃႈမၼ်းပဵၼ်ယုမ်ႇတြႃးၼၢမ်ႇတြႃးၵူၺ်း။ သိၼ်ႁဝ်းၵေႃႈ ၵမ်ဝႆႉမၼ်ႈမၼ်ႈ ပၼ်ဝႆႉၵႅၼ်ႇၵႅၼ်ႇ ၼႆႉပဵၼ်ဢႃႇသရဢရိယႃႇ။ လွင်ႈသႂ်ႇၸႂ်ႁဝ်း တသၼဢရိယႃႇၵေႃႈ ပဵၼ်ဢရိယႃႇၵေႃႈ ၸဝ်ႈႁၼ်ထိုင်ဝႃႈပဵၼ်ယုမ်ႇၼၢမ်ႇၶၼ်ႇထႃႇ ပဵၼ်ပဵၼ်လူႉလူႉ တူၺ်းၵႃႈလႂ်ၵေႃႈ လူႉလႅဝ်လႅၵ်ႈလၢႆႈ လူႉလႅဝ်လႅၵ်ႈလၢႆႈ ၸိၵ်းႁူဝ်တေႃႇပၢႆတိၼ်ၼႃႇ သၽေႃးလူႉလႅဝ်လႅၵ်ႈလၢႆႈ မီးယူႇၵူႈတီႈၵူႈတၢင်း။ ဢၼ်ၼၼ်ႉပဵၼ်တၢင်းႁၼ်ဢရိယႃႇၶဝ်ၸဝ်ႈ ၶဝ်ႁၼ်ထိုင်သၽေႃးပဵၼ်လူႉ ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်း ဝႃႈၼၼ် ၶဝ်ႁၼ်ထိုင်ဢႃႈ။ လိင်ႇၵဢရိယႃႇၼႆႉၵေႃႈ ၸိူင်ႉၼင်ႇဝႃႈ ၶဝ်ၸဝ်ႈ ပိူင်ၽၢင်ၶဝ်ၸဝ်ႈ ပိူၼ်ႈၸဝ်ႈႁဵတ်းၼႆ တိုဝ်းၵမ်ၵျၢင်ႉၵမ် ႁဵတ်းၽိုၵ်းၵႂႃႇၼႆ ႁဝ်းၵေႃႈၽိုၵ်းၸွမ်း။ ပေႃးၼၼ်ၵေႃႈ ႁဝ်းၵေႃႈတေလႆႈႁွတ်ႈထိုင် ပတိဝေႇထဢရိယႃႇ။ ပေႃးႁွတ်ႈထိုင် ပတိဝေႇထဢရိယႃႇတႄႉ ပုၼ်ႈတႃႇၽဝႁဝ်း ၸွင်ႇလႆႈတမ်းၸႂ်ႁႃႉ ဢမ်ႇလႆႈတမ်းၸႂ်ႁႃႉ။ တမ်းၸႂ်ယဝ်ႉ။ ႁဝ်းလႆႈမႃးၵိူတ်ႇထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ယိူင်းၸူးဢရိယႃႇၶဝ်ၸဝ်ႈ ၸွမ်းၼင်ႇဝႃႈ ဢရိယႃႇမီးသီႇမဵဝ်း ဢႃႇသရဢရိယႃႇ လိင်ႇၵဢရိယႃႇ ဢႃႇသရဢရိယႃႇ တသၼဢရိယႃႇ လိင်ႇၵဢရိယႃႇ ပတိဝေႇထဢရိယႃႇ ၼႆႉ ၼၼ်ႉၵေႃႈ ဢရိယႃႇသီႇမဵဝ်း ႁဝ်းလူဝ်ႇၽိုၵ်းႁဵတ်းၸွမ်း တင်းသၢမ်မဵဝ်းၼၼ်ႉဢေႇ ႁႂ်ႈလႆႈထိုင်တီႈမၢႆသီႇ ပတိဝေႇထဢရိယႃႇၼႆႉ ဢွၼ်ၵၼ်ၶတ်းၸႂ်ၵႂႃႇ ၶၢဝ်းတၢင်းႁဝ်း မႃးၶဝ်ႈၵၢၼ်တြႃးၼႆႉသင် လႆႈမႃးၵိူတ်ႇပဵၼ်ၵူၼ်း ႁူပ်ႉၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉသင် ပိူင်လူင်မၼ်းတႄႉ လူဝ်ႇႁႂ်ႈၶဝ်ႈမႃးၼႂ်းသဵၼ်ႈမၢႆ ပတိဝေႇထဢရိယႃႇၼၼ်ႉ ၼႆႉပဵၼ်ၵၢၼ်ယုၵ်ႉယေႃးၶဝ် ၽူႈသိၼ်ၼၢႆးသိၼ်ၼၢင်းၶဝ် သိုပ်ႇၶတ်းၸႂ်တြႃးၵႂႃႇ ၸွမ်းၼင်ႇၽႂ်ၵေႃႈ ၽႂ်ဢွၵ်ႇဝႃႈၼႆၵေႃႈ ၶၢဝ်းယၢမ်းတိုၵ်ႉမီးၼႆၵေႃႈ ဢွၼ်ၵၼ်ၵႅပ်ႈတြႃး ၽႂ်တြႃးမၼ်း ႁဝ်းယူႇႁဝ်းသဝ်းၼႆၵေႃႈ ႁႂ်ႈလႆႈမိူၼ်ၸိူင်ႉ ဢႃႇသရဢရိယႃႇ လႆႈမိူၼ်ၸိူင်ႉ လိင်ႇၵဢရိယႃႇ လွင်ႈသင်ႇသႂ်ႇဝႆႉဝၢင်းၸႂ်ႁဝ်းၵေႃႈ ဝႆႉၸႂ်တသၼဢရိယႃႇ ႁၼ်ထိုင်ယုမ်ႇၼမ်ၼႆႉ မၼ်ႈၵိုမ်းဢၼိၸ်ႉၸ မၼ်ႈၵိုမ်းတုၵ်ႉၶ ပဵၼ်တူဝ်တုၵ်ႉယၢၵ်ႈၶၼ်ၸႂ် ဢၼတ်ႉတ တူဝ်ၼႆႉ မၼ်းဢဝ်ႁဝ်းဝႃႈ ဢသုၽ ပဵၼ်တူဝ်ဝူၺ်ႇတူဝ်ႁၢင်ႈၼႆႉ ပိူၼ်ႈဢဝ်ၸိူဝ်းၼႆႉသႂ်ႇၸႂ် ၶတ်းၸႂ်တြႃး လိင်ႇၵဢရိယႃႇ ပိူၼ်ႈၵေႃႈၽိုၵ်းၵႂႃႇယူႇသဝ်းၵႂႃႇၸိူဝ်းၼၼ်ႉ ၸိူဝ်းၼၼ်ႉ ဢရိယႃႇၶဝ်ၸဝ်ႈယူႇသဝ်းၵျၢင်ႉၵမ် ပိူၼ်ႈႁဵတ်းတြႃး ပိူၼ်ႈႁဵတ်းတႄႉတႄႉဝႃႈဝႃႈ ပိူၼ်ႈၸင်ႇပဵၼ်ပတိဝေႇထဢရိယႃႇ မိူၼ်ၸိူင်ႉသြႃႇၶဝ်လွႆႁၢင်ႈ ပိူၼ်ႈၵျၢင်ႉၵမ်တြႃး 6 ဝၼ်းၼႆႉ ယဝ်ႉတြႃးၵႂႃႇၼၼ်ႉ ႁဵတ်းသင်လႃႇ ဢူဝ်ႈ မၼ်းၸဝ်ႈမၼ်းတႄႉလူး ၵၢင်ၼႂ် လုၵ်ႉဝႆႈၽြႃးယဝ်ႉၵေႃႈၼင်ႈ ၵိၼ်သွမ်းယဝ်ႉၵေႃႈၼင်ႈ တေႃႇပေႃးၵိၼ်သွမ်းဝၼ်း ၸင်ႇပူၼ်ႉတြႃး ႁႂ်ႈမၼ်းၵိၼ်သွမ်းဝၼ်း လိုဝ်ႈၵႅမ်ႈၼင်ႈ တေႃႇပေႃးထိုင်တၢင်းၶမ်ႈဝႆႈၽြႃး ပိူၼ်ႈပဵၼ်ဢရိယႃႇၵႂႃႇ ပိူၼ်ႈႁဵတ်းၼၼ်ၵျၢင်ႉၵမ်။ ယဝ်ႉ ပေႃးဝႆႈၽြႃးယဝ်ႉၵေႃႈ ၵၢင်ၶိုၼ်းပိူၼ်ႈၼင်ႈ တေႃႇမိူဝ်ႈပေႃးလႅင်း တေႃႇ 4 မူင်း ပိူၼ်ႈပႆႇႁွၵ်ႈ ၸင်ႇလႆႈၶႅၼ်းတြႃး။ ၶဝ်ၸဝ်ႈလႆႈတြႃးၵႂႃႇၼႂ်းၼၼ်ႉ မၼ်းလၢၵ်ႇလၢႆးႁၢင်ႈ ပိူၼ်ႈၶတ်းၸႂ်တႄႉတႄႉဝႃႈဝႃႈလႄႈ ၸွင်ႇၸႂ်ႈ။ ဢၼ်ၼႆႉပဵၼ်တၢင်းၵျၢင်ႉၵမ်ဢရိယႃႇ ဢႃႇသရဢရိယႃႇ ပိူၼ်ႈႁဵတ်းၼႆၵျၢင်ႉၵမ်ၵႂႃႇလႄႈ ပိူၼ်ႈၵေႃႈႁူႉဢၼ်တြႃးၵႂႃႇ။ ပေႃးႁဝ်းၵျၢင်ႉၼေႃႈ ႁဝ်းၵေႃႈတေလႆႈၵူၺ်းဢိူဝ်ႈ ၼႆႉ ႁဝ်းႁၼ်လွင်ႈဢၼ်ပိူၼ်ႈပႆၵႂႃႇ သိုဝ်ႈၼႃႈတၼ်းတႃႁဝ်းၼၼ်ႉ ပေႃးလိူၵ်ႈပႆၸွမ်းၵေႃႈ တီႈဢၼ်ၶဝ်ၸဝ်ႈႁွတ်ႈၵႂႃႇၼၼ်ႉၼႆ ၸွင်ႇႁဝ်းတေႁွတ်ႈဢမ်ႇႁွတ်ႈဢႃႈ။ ႁဝ်းလူဝ်ႇပွင်ႇၸႂ် ႁဝ်းဢွၼ်ၵၼ်ၶတ်းၸႂ်တြႃး ပၢင်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁႂ်ႈလႆႈၶဝ်ႈၽႃႈၼႂ်း ပရိဝေႇထဢရိယႃႇၵၼ် ၸၢတ်ႈၼႆႉၶၼ်ၵၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။